ၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၽႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ဢေႃႈ ယဝ်ႉဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢမ်းပူၼ်ႉၼႃႇ။ ပေႃးၶဵင်ႈပူၼ်ႉၼႃႇၼႆ မၼ်းၸၢင်ႈၵၼ်ႈၸၢင်ႈသၼ်ႇ။ ပေႃးႁဝ်းယွၼ်ႇယၢမ်းပူၼ်ႉတီႈၼႃႇၼႆ ႁႂ်ႈမၼ်းၸၢင်ႈလပ်းငဝ်ႁဝ်းၼွၼ်း။ ၵွပ်ႈဝႃႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢမ်းပူၼ်ႉ။ သဵၼ်ႈတၢင်းသၢႆၵၢင် ပေႃးႁဝ်းဢဝ်သတိၼမ်းၼႃႈၼႆၵေႃႈ မၼ်းၶဵင်ႈၼႃႇ။ ပေႃးဢဝ်သမႃႇထိၼမ်းၼႃႈၼႆ ႁဝ်းၶႂ်ႈလပ်းငဝ်ႁဝ်းၼွၼ်း။ ပေႃးဢဝ်ၺၢၼ်ႇပိၺ်ႇၺႃႇၼမ်းၼႃႈၼႆ ႁွင်ႉဝႃႈပဵၼ်သဵၼ်ႈတၢင်းသၢႆၵၢင် ႁွင်ႉဝႃႈ မၸ်ႉၸျိမပတိပတႃႇ ပဵၼ်သဵၼ်ႈတၢင်းမၵ်ႉ။ သဵၼ်ႈတၢင်းသၢႆၵၢင်ၼႆႉ ပဵၼ်ပိၺ်ႇၺႃႇ သီႇလ သမႃႇထိ ၼႆႉႁွင်ႉဝႃႈပဵၼ်သဵၼ်ႈတၢင်းသၢႆၵၢင်။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိၺ်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိၺ်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ၵူၺ်းၵႃႈ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႈတၢႆၼႆ။ ပေႃးတေဢဝ်ၵႂၢမ်းႁၢင်ႈၸႃႉဝႃႈတႄႉၼႆၵေႃႈ ၵိူတ်ႇတၢႆ၊ ပေႃးတေဢဝ်ၵႂၢမ်းႁၢင်ႈလီဝႃႈတႄႉၼႆၵေႃႈ ပဵၼ်လူႉ။ တီႈတႄႉမၼ်းၵေႃႈ ဢမ်ႇပိူင်ႈၵၼ်ၼင်ႇၵဝ်ႇ၊ မၼ်းလုၵ်ႉမႃးတီႈလဵဝ်ၵၼ်ၼႃႇ၊ ၵိူတ်ႇပဵၼ် ယဝ်ႉၵေႃႈလူႉတၢႆၼႃႇ။ ပေႃးဝႃႈပဵၼ်လူႉၼႆ မၼ်းလီထွမ်ႇမၼ်းၼႃႇ၊ ပေႃးၵိူတ်ႇတၢႆၼႆ မၼ်းဢမ်ႇပေႃးလီထွမ်ႇမၼ်းၼႃႇ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်လႃႇၼႆ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ တင်ႈတႄႇႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းယုမ်ႇဝႃႈပဵၼ်ၶွင်ႁဝ်း ပဵၼ်တူဝ်ႁဝ်း ႁဝ်းယုမ်ႇ။ ပိူၼ်ႈဝႃႈႁဝ်းထဝ်ႈယဝ်ႉၼႆၵေႃႈ ႁဝ်းယင်းဝႃႈဢမ်ႇပႆႇထဝ်ႈဢႃႈ၊ ဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈတႄႉ ယင်းတိုၵ်ႉၼုမ်ႇယူႇ။ ပိူၼ်ႈလႆႈဝႃႈႁဝ်းထဝ်ႈ၊ ၵူၺ်းၵႃႈ ၼႂ်းၸႂ်ႁဝ်းလိုၵ်ႉလိုၵ်ႉၼႆႉ ႁဝ်းဢမ်ႇပႆႇယွမ်းႁပ်ႉဝႃႈႁဝ်းထဝ်ႈ။ တူၺ်းမိူဝ်ႈလႂ်ၵေႃႈ တိုၵ်ႉၼုမ်ႇယူႇ။ ပေႃးႁဝ်းတူၺ်းႁဝ်းၶိုၼ်းတႄႉၵေႃႈ ႁဝ်းဢမ်ႇပေႃးၶႂ်ႈယွမ်းႁပ်ႉလႆႈဢႃႈ။ ပိူၼ်ႈဝႃႈ ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼႆႉ ပဵၼ်ၸွတ်ႇပဵၼ်ၸေးလူးၼႆ မၢင်ၵေႃႉ မၢင်ၽွင်ႈ မၢင်ပွၵ်ႈ တူဝ်ၼႆႉ မၼ်းပဵၼ်ၼမ်ဢႃႈ။ ႁဝ်းၵေႃႈဝႃႈ မၼ်းတေယႃႁၢႆလႆႈယူႇ၊ ယႃတီႈလႂ် ပိူၼ်ႈၶႅမ်ႉပိူၼ်ႈလီၼႆၵေႃႈ ၵႂႃႇသွၵ်ႈႁႃ ဢဝ်မႃးၵိၼ်မႃးယႃ။ ၵူၺ်းၵႃႈ ယႃၵိူဝ်ၵေႃႈလၢႆၼႆၼႃႇ၊ ထိုင်မၼ်းမႃးၵေႃႈ တိုၼ်းတေလႆႈၵႂႃႇ ဢမ်ႇလွတ်ႈလႆႈ။ ဢၼ်ၼႆႉ မၼ်းပဵၼ်သၽႃႇဝၽိင်ႈထုင်း၊ မီးလွင်ႈတၢင်းၵိူတ်ႇယဝ်ႉၵေႃႈ ႁူႉဝႃႈတေထဝ်ႈ၊ မီးလွင်ႈတၢင်းထဝ်ႈယဝ်ႉ ႁူႉဝႃႈတေပဵၼ်၊ မီးလွင်ႈတၢင်းပဵၼ်ယဝ်ႉၵေႃႈ ႁူႉဝႃႈတေတၢႆဢႃႈ။ ႁဝ်းလႆႈမႃးထူပ်းၺႃးၵၼ်ၼႆၵေႃႈ ႁူႉဝႃႈတိုၼ်းတေမီးလွင်ႈတၢင်းၽၢတ်ႇယၢၼ်ၵၼ်၊ ဢမ်ႇၽၢတ်ႇလိပ်းၵေႃႈ ႁူႉဝႃႈမၼ်းတေၽၢတ်ႇတၢႆ။ ပီၼႆႉလႆႈထူပ်းၺႃးၵၼ်၊ ပီၼႃႈမႃး သမ်ႉတေဢမ်ႇလႆႈႁၼ်ၵၼ်ၼႆၵေႃႈ မၼ်းၵေႃႈၸၢင်ႈပဵၼ်လႆႈယူႇ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉယႃႇ ၵၢၼ်ဢၼ်ႁဝ်းထုၵ်ႇလီႁိမ်ႁဵတ်း ထုၵ်ႇလီၵျၢင်ႉတိုဝ်းၵမ် ထုၵ်ႇလီမီးလွင်ႈတၢင်းၶတ်းၸႂ် ႁဵတ်းပုၼ်ႈတႃႇတူဝ်ၽႂ်ၸႂ်မၼ်းၼၼ်ႉၼႆ ပဵၼ်ၵၢၼ်ဝိပသ်သၼႃႇ။ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ပိင်ႇၺႃႇ။ တႃႇတေတတ်းပႅတ်ႈၵိလေႇသႃႇၼႆႉ ပေႃးဢမ်ႇဢဝ်ၺၢၼ်ႇပိင်ႇၺႃႇတတ်းၼႆ ဢမ်ႇလႆႈဝႃႈ။ တေလႆႈဢဝ်ၺၢၼ်ႇပိင်ႇၺႃႇတတ်းဝႃႈ။ တႄႇဝႃႈ ယေႃးၵႃႇမၢင်ၸိူဝ်ႉမၢင်မဵဝ်းၼႆႉ ယႃၵေႃႈႁၢႆ ဢမ်ႇယႃၵေႃႈႁၢႆဝႃႈ။ ယေႃးၵႃႇမၢင်ၸိူဝ်ႉမၢင်မဵဝ်းၼႆႉ ယႃၵေႃႈတၢႆ ဢမ်ႇယႃၵေႃႈတၢႆဝႃႈ။ ယေႃးၵႃႇမၢင်မဵဝ်းၼႆႉ ပေႃးမၼ်းဢမ်ႇယႃ တိုၼ်းဢမ်ႇႁၢႆဝႃႈ။ ႁဝ်းတေဢဝ်ဢၼ်လႂ်။ ယေႃးၵႃႇၵိူတ်ႇယဝ်ႉတၢႆ ဢၼ်ဝႃႈတႄႉ ၶႂ်ႈယႃၸိူဝ်ႉယႃ မၼ်းဢမ်ႇႁၢႆလႆႈဢႃႈ။ ပေႃးႁူႉဝႃႈၵိူတ်ႇၵေႃႈ တိုၼ်းတေတၢႆဢႃႈ၊ ပေႃးႁူႉဝႃႈတၢႆၵေႃႈ တိုၼ်းတေၵိူတ်ႇဢႃႈ။ ယေႃးၵႃႇဢၼ်တေဢမ်ႇယႃႁၢႆ ပေႃးဢမ်ႇယႃၼႆ ဢမ်ႇႁၢႆဝႃႈၼၼ်ႉ ပဵၼ်ယေႃးၵႃႇၵိလေႇသႃႇဝႃႈ။ ဢၼ်ၼႆႉ ႁဝ်းမႃးႁႃယႃ ယႃဢမ်ႇတၢႆ၊ ပိူၼ်ႈႁွင်ႉဝႃႈ ယႃ ယႃဢမတ။ ယႃ ယႃဢမ်ႇတၢႆၼႆႉ ဢၼ်ၼႆႉတႄႉ ထုၵ်ႇတီႈမီးယူႇၼႂ်းတူဝ်ၽႂ်ၸႂ်မၼ်းဝႃႈ။ ၵွပ်ႈပိူဝ်ႈမၼ်းပဵၼ်ယႃႈဢမတ။ ပေႃးႁဝ်းလႆႈၵိၼ်ၶဝ်ႈၵႂႃႇယဝ်ႉၼႆၵေႃႈ ႁဝ်းတေဢမ်ႇတၢႆဢႃႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပိူၼ်ႈဝႃႈထဝ်ႈယဝ်ႉၼႆၵေႃႈ ႁဝ်းဢမ်ႇပႆႇယွမ်းထဝ်ႈ။ ပိူၼ်ႈဝႃႈႁဝ်းပဵၼ်ယေႃးၵႃႇၼမ်ၼႆၵေႃႈ ႁဝ်းၵေႃႈဢမ်ႇယွမ်းပဵၼ်။ ပိူၼ်ႈဝႃႈႁဝ်းၸမ်တေတၢႆၼႆၵေႃႈ ႁဝ်းၵေႃႈဢမ်ႇပႆႇယွမ်းၶႂ်ႈတၢႆတိူဝ်ႉ။ ၵမ်းၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်းတေတၢႆတႄႉတႄႉမႃးၼႆ ဢမ်ႇပိုင်ႈဢိင်သင်လႆႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇၽိုၵ်းဝႆႉ။ မိူၼ်ၼင်ႇႁဝ်းၽိုၵ်းထဝ်ႈဢႃႈ၊ ႁဝ်းမႃးႁဵတ်းၵၢၼ်တြႃးၼႆႉ ႁဝ်းၽိုၵ်းထဝ်ႈ ႁဝ်းၽိုၵ်းပဵၼ် ႁဝ်းၽိုၵ်းတၢႆဢႃႈ။ ၽိုၵ်းထဝ်ႈၽိုၵ်းၵႄႇၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ထဝ်ႈလူဝ်ႇမေႃထဝ်ႈဝႃႈ၊ ပဵၼ်ၵေႃႈလူဝ်ႇမေႃပဵၼ်ဝႃႈ၊ တၢႆၵေႃႈလူဝ်ႇမေႃတၢႆဝႃႈ။ ပေႃးထဝ်ႈဢမ်ႇမေႃထဝ်ႈၼႆ ပိူၼ်ႈၸင်းဝႃႈ၊ ထဝ်ႈဢမ်ႇမေႃထဝ်ႈ လုၵ်ႈလၢၼ်ၸင်းဝႃႈ။ ပဵၼ်ဢမ်ႇမေႃပဵၼ်ၼႆၵေႃႈ သမ်ႉလုၵ်ႈလၢၼ်ၸင်းၼင်ႇၵဝ်ႇ၊ ၵူၼ်းႁိမ်းႁွမ်းၵေႃႈၸင်းဝႃႈ။ တၢႆဢမ်ႇမေႃတၢႆၼႆၵေႃႈ ၵူၼ်းႁိမ်းႁွမ်း လုၵ်ႈလၢၼ်ႁဝ်းၸင်းဝႃႈ။ ၵွပ်ႈၼၼ် ဢဝ်မႃးၽိုၵ်းၵၢၼ်တြႃးဝိပသ်သၼႃႇၼႆႉ ၽိုၵ်းထဝ်ႈဝႆႉဝႃႈ။ ဢၼ်လႂ်သေဢၼ်ၼႆ ပိူၼ်ႈဝႃႈမႃးၸိူဝ်းၵေႃႈယဝ်ႉ၊ မီးလွင်ႈတၢင်း ဢၼ်လႂ်မႃးယႃႉမႃးၵဝ်းၵေႃႈယဝ်ႉ၊ သဵင်တဵၼ်ႈမႃးယႃႉလႄႈသင် ႁၢင်ႈတဵၼ်ႈမႃးယႃႉလႄႈသင်ၼႆၵေႃႈ ႁႂ်ႈႁဝ်းၸုၼ်ႉၽႃႈဝၢင်းပဵၼ်ဢၼတ်ႉတ။ မၼ်းဢမ်ႇမီးသဵင်ပိူၼ်ႈသဵင်ႁဝ်း၊ မၼ်းဢမ်ႇမီးသဵင်ၶဝ်သဵင်ၵဝ်၊ သဵင်ၼၼ်ႉၵေႃႈ ပဵၼ်သဵင်လွၵ်းလွၵ်းလၢႆလၢႆၵူၺ်းၼင်ႇၵဝ်ႇ၊ ဢမ်ႇဝႃႈလႆႈဢၼတ်ႉတ။ ၼႆႉပွင်ႇဝႃႈ ႁဝ်းထဝ်ႈၵေႃႈမေႃထဝ်ႈဢႃႈ၊ ထဝ်ႈၵေႃႈမေႃယူႇၸွမ်းထဝ်ႈဢႃႈ၊ ထဝ်ႈၵေႃႈသူပ်းဢမ်ႇၼမ်ၼၼ်ႉၼႃႇ။ သမ်ႇမႃႇဝႃႇၸႃႇ လူဝ်ႇလႆႈရဝင်း လွင်ႈတၢင်းဢုပ်ႇ တၢင်းလၢတ်ႈ တၢင်းၸႃ။ သမ်ႇမႃႇၵမ်ႇမၼ်ႇတ ၵၢၼ်တီႈဢၼ်ႁဝ်းႁဵတ်းၼႆႉ လိူဝ်သေဝႃႈ ၵၢၼ်တြႃးၼႆႉ ဢမ်ႇမီးဢၼ်လႂ်တီႈႁႂ်ႈႁဝ်းႁဵတ်း။ သမ်ႇမႃႇဢႃႇၸီႇဝ ၵၢၼ်လဵင်ႉတွင်ႉလဵင်ႉသႆႈႁဝ်းၼၼ်ႉၼႆၵေႃႈ ဢဝ်တၢမ်မီးတၢမ်ၵိူတ်ႇ။ ပိူၼ်ႈႁဵတ်းဢၼ်လႂ် ႁဝ်းၵေႃႈၵိၼ်ၸွမ်းဢၼ်ၼၼ်ႉ၊ ၵိၼ်ပိူဝ်ႈလူဝ်ႇယူႇၵူၺ်း၊ ဢမ်ႇၸႂ်ႈဝႃႈယူႇပိူဝ်ႈလူဝ်ႇၵိၼ်။ ၵိၼ်ယဝ်ႉ ႁႂ်ႈမၼ်းမႅၼ်ႈလိူတ်ႈ မႅၼ်ႈၼိူဝ်ႉ မႅၼ်ႈလိူတ်ႈလူမ်းႁဝ်းၼၼ်ႉၼႃႇ။ ပေႃးၵိၼ်ယဝ်ႉ သမ်ႉမႅၼ်ႈလိူတ်ႈလူမ်းႁဝ်းၵေႃႈ သမ်ႉပဵၼ်တၢင်းတုၵ်ႉၶၶိုၼ်းၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၽိုၵ်းၵၢၼ်တြႃးၼႆႉ ပွင်ႇဝႃႈႁဝ်းမႃးၽိုၵ်းထဝ်ႈၼင်ႇၵဝ်ႇ။ သင်ဝႃႈပဵၼ်ၸိူင်ႉႁိုဝ်ၼႆ ပေႃးႁဝ်းယူႇႁေႃယူႇႁိူၼ်းၼႆႉ ဢမ်ႇၸႂ်ႈလူး။ ပေႃးဢၼ်လႂ်မၼ်းထုၵ်ႇဢူၵ်းထုၵ်ႇၸႂ်ႁဝ်းၼႆႁမ်ႉ ႁဝ်းၶႂ်ႈပွင်ႉၶႂ်ႈလႃႇမၼ်းၼႃႇ။ ၵိူဝ်ၼႆႉၸဵမ်းပူၼ်ႉတီႈၼႃႇ၊ ၵိူဝ်ၼႆႉၸၢင်ပူၼ်ႉတီႈၼႃႇ၊ ၽဵတ်းပူၼ်ႉတီႈၼႃႇ။ ပေႃးဢမ်ႇၽဵတ်းသေဢိတ်းၼႆႉ ပေႃးဢၼ်ၵူၼ်းမၵ်ႉၵိူဝ်ၼႆႉ ႁဝ်းမႃးၵိူဝ်ၸၢင်ဝႃႈ။ ပေႃးၵူၼ်းဢၼ်မၵ်ႉၵိူဝ်ၼႆႉ ႁဝ်းမႃးၵိူဝ်ၸဵမ်းဝႃႈ။ ၵူၼ်းဢၼ်မၵ်ႉသူမ်ႈၼႆႉ ႁဝ်းမႃးဢမ်ႇသူမ်ႈသေဢိတ်းဝႃႈ။ ၵူၼ်းဢၼ်မၵ်ႉသူမ်ႈၼႆႉ ႁဝ်းမႃးပေႉသူမ်ႈဝႃႈသူမ်ႈၼႆႉၼႃႇ။ ၵူၼ်းဢၼ်မၵ်ႉဝၢၼ်ၼႆႉ ႁဝ်းၸၢင်ပူၼ်ႉတီႈၼႃႇ။ ၵူၼ်းဢၼ်မၵ်ႉၸၢင်ၼႆႉ ႁဝ်းဝၢၼ်ပူၼ်ႉတီႈၼႃႇ။ ၵူၼ်းဢၼ်မၵ်ႉၽဵတ်းၼႆႉ ႁဝ်းၽဵတ်း ပေႃးဢမ်ႇၽဵတ်းဢိတ်းဝႃႈ။ ၵူၼ်းဢၼ်မၵ်ႉၽဵတ်းၼႆႉ ႁဝ်းမႃးၽဵတ်းပူၼ်ႉတီႈၼႃႇ။ မၼ်းၵွပ်ႈပိူဝ်ႈႁဝ်းလုၵ်ႉလၢႆတီႈလၢႆတၢင်း လၢႆဝၢၼ်ႈလၢႆမိူင်း လၢႆဢိူင်ႇ လၢႆၽိင်ႈထုင်း လႆႈမႃးထူပ်းၺႃးၵၼ်ၼႆၵေႃႈ ဢႃႇႁႃႇရတၢင်းၵိၼ်ၼႆႉ ႁူႉဝႃႈမၼ်းတေဢမ်ႇမိူၼ်ၸႂ်။ ဢၼ်မႅၼ်ႈၸႂ်ၵေႃႈမီး ဢၼ်မႅၼ်ႈၸႂ်ၵေႃႈမီး။ ဢၼ်ၼႆႉ ႁဝ်းတေလႆႈၽိုၵ်းဝႆႉမူၼ်ႈမူၼ်ႈ။ ၵၢၼ်ဢၼ်ႁဝ်းယူႇ လႆႈမႃးၵျၢင်ႉတိုဝ်းၵမ်ၼႆႉ ပွင်ႇဝႃႈႁဝ်းၽိုၵ်းထဝ်ႈၼၼ်ႉၼႃႇ။ ပေႃးဢမ်ႇပဵၼ်ၼၼ် ပေႃးႁဝ်းယူႇႁေႃယူႇႁိူၼ်းႁဝ်းၼႆႉ ပေႃးမၼ်းထုၵ်ႇၸႂ် ဢမ်ႇလႆႈလူး။ ႁဵတ်းႁဝ်း ပေႃးၶႂ်ႈႁဵတ်းႁင်းၵူၺ်းၼၼ်ႉၼႃႇ။ မၢင်ပွၵ်ႈ ႁဝ်းႁႂ်ႈလုၵ်ႈႁႂ်ႈလၢၼ်ႁဝ်းႁဵတ်း မၼ်းထုၵ်ႇဢူၵ်းထုၵ်ႇၸႂ်ႁဝ်းလူး။ သႂ်ႇၽိၵ်ႉၽဵတ်းၽဵတ်းလႄႈ ႁဝ်းလႆႈၵိၼ်လႆႈႁင်းၵူၺ်းဢႃႈ၊ ပိူၼ်ႈဢမ်ႇၵိၼ်လႆႈၸွမ်းႁဝ်းၼင်ႇၵဝ်ႇ။ ဢၼ်ၼႆႉ ယွၼ်ႉပိူဝ်ႈတၢင်းၵိၼ် ယွၼ်ႉပိူဝ်ႈဝႃႈ တီႈယူႇတီႈသဝ်း ယွၼ်ႉပိူဝ်ႈဝႃႈ ဢၼ်ၸႂ်ႉဢၼ်သွႆလႄႈ မၼ်းထုၵ်ႇဢူၵ်းထုၵ်ႇၸႂ်ႁဝ်းလႄႈ ႁဝ်းၵေႃႈ ၶႂ်ႈပွင်ႉ ၶႂ်ႈလႃႇ ၶႂ်ႈထႃႉမႃးၼႃႇ။ ပေႃးႁဝ်းယူႇႁေႃယူႇႁိူၼ်း သင်ဝႃႈ ပေႃးႁဝ်းမႃးယူႇဝတ်ႉယူႇဝႃးၼႆႉ မိူၼ်ၼင်ႇပဵၼ်လုၵ်ႈၽြႃး ဢမ်ႇၸၢင်ႈႁဵတ်းၸိူင်ႉႁိုဝ်ဢႃႈ။ ပိူၼ်ႈႁဵတ်းၸိူင်ႉၵေႃႈ ၵႃႈၵႃႈတေလႆႈၵိၼ်ဢႃႈ။ ဢမ်ႇၸိူၵ်ႈလႃးလႃးၵေႃႈ ၵႃႈၵႃႈတေလႆႈၵိၼ်ဢႃႈ။ ပေႃးမၼ်းၸဵမ်းၼႃႇၼႆၵေႃႈ ထႅင်ႈၼမ်ႉမၼ်းထႅင်ႈဢေႈ။ ပေႃးမၼ်းၸၢင်ပူၼ်ႉတီႈၼႃႇၼႆၵေႃႈ ဢဝ်ၵိူဝ်သႂ်ႇဢေႈ။ ပေႃးမၼ်းၽဵတ်းၼႃႇၼႆၵေႃႈ ထႅင်ႈပွင်မႃး ႁဝ်းယႃႇပေၵိၼ်ဢေႈ ဢၼ်ၽဵတ်းၼၼ်ႉၼႆၵေႃႈလႆႈ။ ပွင်ႇဝႃႈ ႁဝ်းၶႂ်ႈလၢတ်ႈပၢၼ်တၢႆသေတႃႉၼႆၵေႃႈ ႁဝ်းၵေႃႈယိူၼ်ႉလႆႈၵႂႃႇၼၼ်ႉၼႃႇ။ ၵၢၼ်တီႈႁဝ်းမႃးယူႇၸွမ်းၵၼ် ပဵၼ်မူႇၸုမ်းလဵဝ်ၵၼ် လူင်းႁိူဝ်းလမ်းလဵဝ်ၵၼ် ပဵၼ်လုၵ်ႈႁၵ်ႉပုတ်ႉထၶမ်းၽြႃး ပဵၼ်ၸဝ်ႈၵေႃႉလဵဝ်ၵၼ် တေလႆႈဢဝ်ဝႃႇတဢၼ်ၼိုင်ႈဢၼ်လဵဝ်ၵၼ်။ ဢၼ်ၼႆႉပွင်ႇဝႃႈ ႁဝ်းမႃးၽိုၵ်းၵၼ်ၵူႈၵေႃႉ။ ပေႃးႁဝ်းယူႇႁေႃယူႇႁိူၼ်းၼႆႉ ႁဝ်းၶႂ်ႈၵိၼ်သင်ၵေႃႈလႆႈလူး။ မၼ်းထုၵ်ႇဢူၵ်းထုၵ်ႇၸႂ်ဝႃႈ။ ႁဵတ်းတီႈႁေႃတီႈႁိူၼ်းၼႆႉ သႅင်ႇၶဝ်ႈၽၵ်းတီႈၼၼ်ႈၶႅမ်ႉဢႃႈ၊ မိူဝ်းၵိၼ်ၵေႃႈယင်းလႆႈ ဢဝ်ၸႂ်ႁဝ်းဝႃႈ။ ၵူၺ်းၵႃႈ ပေႃးမႃးယူႇဝတ်ႉယူႇဝႃးၼႆႉ မိူၼ်ၼင်ႇလုၵ်ႈၽြႃးၼၼ်ႉၼႃႇ၊ မိူၼ်ၼင်ႇလုၵ်ႈၽြႃးၼၼ်ႉၼႃႇ၊ ပိူၼ်ႈလူႇသင်ႇၵၢပ်ႈသင်ၵေႃႈ ၵႃႈတေလႆႈၵိၼ်ၼၼ်ႉၼႃႇ။ တီႈတႄႉမၼ်းၵေႃႈ ၵိၼ်ပိူဝ်ႈလူဝ်ႇယူႇၵႆႉၼင်ႇၵဝ်ႇ၊ ပေႃးမေႃၵိၼ်ၵေႃႈ ပဵၼ်တြႃးဝႃႈ၊ ပေႃးဢမ်ႇမေႃၵိၼ်ၵေႃႈ ဢမ်ႇပဵၼ်တြႃးဝႃႈ။ ၸွင်ႇဝႃႈ တေလႆႈထိင်းသူပ်း ထိင်းတူဝ် ထိင်းၸႂ်ႁႂ်ႈလႆႈ ဢၼ်ဝႃႈၼၼ်ႉ။ ၸွင်ႇဝႃႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၵၼ်ၼႆႉၵေႃႈ ပွင်ႇဝႃႈ ႁဝ်းမႃးၽိုၵ်းထဝ်ႈ။ ပိူၼ်ႈၵႆႉဝႃႈၼႃႇ၊ ပေႃးႁဝ်းဢမ်ႇပႆႇထဝ်ႈတိူဝ်ႉတႄႉ ဢမ်ႇပႆႇၶဝ်ႈဝတ်ႉတိူဝ်ႉ၊ ၵူၼ်းထဝ်ႈၵေႃႈ မဵဝ်းၶဝ်ႈဝတ်ႉၶဝ်ႈဝႃးၼႆႉၼႆႉ။ ပေႃးႁဝ်းဢႃႇယုဢသၢၵ်ႈထဝ်ႈမႃးၼႆႉ ဝူၼ်ႉတူၺ်းလီလီၼေႃႈ၊ မၼ်းတေတၢၼ်ႇႁိုဝ်လႃႇ။ ပေႃးဢသၢၵ်ႈၼမ်မႃး 70 80 မႃးၼႆႉ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးၼႆႉ ၶၢၼ်ၸႂ်ဢႃႈ။ ပေႃးႁဝ်းဢမ်ႇၽိုၵ်းဝႆႉမိူဝ်ႈလဵဝ် ၵွပ်ႈပိူဝ်ႈၼၼ်ၼႃႇ ဢၼ်လႂ်ၵေႃႈလီႁဵတ်းဝႆႉ မိူဝ်ႈၼႆႉ ယႃႇပေပႂ်ႉထႃႈမိူဝ်ႈၽုၵ်ႈဝႃႈ။ ၵၢၼ်တၢင်းလီၼႆႉ လူဝ်ႇလႆႈဝႆးဝႃႈ ယႃႇပေထိူင်းဝႃႈ။ ပေႃးႁဝ်းဢမ်ႇမီးၶိင်ႇၶႃႈၶၢဝ်းယၢမ်း ႁဝ်းဢမ်ႇၸၢင်ႈၵႂႃႇၸၢင်ႈပႆ ဢမ်ႇၸၢင်ႈဢုပ်ႇၸၢင်ႈလၢတ်ႈမႃးၼႆႉ ႁဝ်းတေတုၵ်ႉၶဝႃႈ။ မိူၼ်ႁဝ်းမႃးၽိုၵ်းၵၢၼ်တြႃးၼႆႉၵေႃႈ ထိင်းယၢင်ႇလႃႇ ထိင်းၸႂ် ထိင်းသူပ်း ထိင်းတူဝ် ပိူၼ်ႈႁွင်ႉဝႃႈ သိၼ်သႂ် ၸႂ်ၼိမ် ၺၢၼ်ႇၵိူတ်ႇ။ ဝိပသ်သၼႃႇၼႆႉ ႁဵတ်းႁႂ်ႈၺၢၼ်ႇႁဝ်းၵိူတ်ႇဝႃႈ။ သမႃႇထိၼႆႉ ႁဵတ်းႁႂ်ႈႁဝ်းတူဝ်ၼိမ်ၸႂ်ၼိမ်ဝႃႈ။ သီႇလၼႆႉ ႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ်ဝႃႈ။ ၸင်ႇတေဝႃႈ သိၼ်သႂ် ၸႂ်ၼိမ် ၺၢၼ်ႇၵိူတ်ႇဝႃႈ။ တေလႆႈပိုင်ႈဢိင်ၵၼ်ဝႃႈ သၢမ်ပိူင်ၼႆႉ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းဝႃႈယူႇတီႈၼႆႈတႄႉ ႁဝ်းၽိုၵ်းထဝ်ႈၵၼ်ၵူႈၵေႃႉၵေႃႉ။ မၢင်ပွၵ်ႈႁဝ်းထုၵ်ႇလီလၢတ်ႈၵေႃႈ ႁဝ်းဢမ်ႇလၢတ်ႈယဝ်ႉၼႃႇၼႆႉ။ ပေႃးႁဝ်းယူႇႁိူၼ်းၼႆႉ မၼ်းတေၵႂႃႇၶၢမ်ႇလႆႈ။ ပေႃးပဵၼ်ၶွင်ႁဝ်း ပဵၼ်တီႈယူႇတီႈသဝ်းၶွင်ႁဝ်းၼႆႉ ပေႃးမၼ်းဢမ်ႇထုၵ်ႇၸႂ်မႃး ပေႃးၶႂ်ႈပွင်ႉဢဝ် ဢၼ်ၸႃႉႁဝ်းမီးလုၵ်ႈၼွင်ႉတပႄး ဢၼ်ၸႃႉႁဝ်းမီးလုၵ်ႈမီးလၢၼ်ၸိူဝ်းၼႆႉၼႆႉ ဢၼ်ၸႃႉႁဝ်းမီးလုၵ်ႈၸၢင်ႈၸိူဝ်းၼၼ်ႉၼႃႇ ဢီႈသင်တီႈၼႆႈဝိူဝ်ႈ သူဢမ်ႇပတ်းလႃႇ၊ ဢီႈသင်ယေႈယႃႈပုၵ်းၶိုၼ်ႈ သူဢမ်ႇထၢၵ်ႇလႃႇ၊ ဢီႈသင်ၼမ်ႉပေႃးလူၼ်ႉ သူဢမ်ႇတူၺ်းလႃႇ၊ ဢီႈသင်ပေႉတင်ႈၶဝ်ႈၼမ်ၼႃႇ၊ ဢီႈသင်ပေႃးဢမ်ႇတူၺ်းၼမ်ႉလႃႇ။ လွင်ႈတၢင်းဢၵုသူဝ်ႇၼႆႉ မၼ်းၼမ်ဝႃႈၼမ်ဝႃႈၼၼ်ႉ ယူႇႁိူၼ်းၼၼ်ႉ မၼ်းဢမ်ႇၸႂ်ႈပဵၼ်ၵုသူဝ်ႇ။ ၵေႃႈၼႆ ႁဝ်းမႃးယူႇဝတ်ႉယူႇဝႃး လႆႈမႃးၵျၢင်ႉတိုဝ်းၵမ်တြႃးၼႆႉ ပွင်ႇဝႃႈ ႁဝ်းမႃးၽိုၵ်းတူဝ် ၽိုၵ်းသူပ်း ၽိုၵ်းၸႂ်ၼႃႇ။ တီႈတႄႉမၼ်းလုၵ်ႉတီႈၸႂ်မႃးတင်းသဵင်ႈဢႃႈ ဢၼ်လႂ်ၵေႃႈယဝ်ႉ။ ၵွပ်ႈပိူဝ်ႈၸႂ်ႁဝ်းဝူၼ်ႉ သူပ်းလၢတ်ႈ တူဝ်ႁဵတ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးမႃးဝူၼ်ႉထတ်းသၢင်တူၺ်း ႁဝ်းယူႇႁေႃယူႇႁိူၼ်းႁဝ်းၼႆႉ ႁဝ်းၶႂ်ႈၵိၼ်ၸိူင်ႉႁိုဝ် ႁဝ်းၶႂ်ႈယူႇၸိူင်ႉႁိုဝ် ႁဝ်းၶႂ်ႈၼွၼ်းၸိူင်ႉႁိုဝ်ၼႆၵေႃႈ ႁဵတ်းလႆႈၵူႈၸိူဝ်ႉၵူႈလွင်ႈၼႃႇ။ ပေႃးမၼ်းမႆႈပူၼ်ႉတီႈၼႃႇ ႁဝ်းၵေႃႈပိုတ်ႇဢႄးပၼ်ၼႄ ပိုတ်ႇၽတ်ႉလူမ်းပၼ်ၼႄ ၶႂ်ႈၵိၼ်သင်ၼႆၵေႃႈ ၵႂႃႇႁႃႁဵတ်းဢဝ်ႁင်းၵူၺ်းၵေႃႈလႆႈလူး။ ၵူၺ်းၵႃႈ ပေႃးႁဝ်းမႃးယူႇဝတ်ႉယူႇဝႃးၼႆႉ မၼ်းဢမ်ႇလႆႈဢဝ်ၼႃႇ။ တေႃႈတႄႉ ပိူၼ်ႈပၼ်ဝၢၼ်ႇႁဝ်းၼိုင်ႈဢၼ်ၼႆ ႁဝ်းၶႂ်ႈယၢၵ်ႇဢၼ်လႂ်ၵေႃႈ ႁဝ်းၵေႃႈတၵ်းၵိၼ်ဢဝ်။ ပေႃးတၵ်းၵိၼ်ဢဝ်ယဝ်ႉၼႆ ထိုင်တီႈလၢင်ႉ ႁဝ်းၵေႃႈသမ်ႉတေလႆႈလၢင်ႉဢဝ်ႁင်းၵူၺ်းၼၼ်ႉၼႃႇ။ ပွင်ႇဝႃႈ ႁဝ်းမႃးၽိုၵ်း တႃႇတေမေႃယူႇႁင်းၵူၺ်းဝႃႈ။ ႁဝ်းယႃႇပေပိုင်ႈဢိင်ပိူၼ်ႈပူၼ်ႉတီႈဝႃႈ။ ပေႃးဝၼ်းသွင်ဝၼ်းတႄႉ ဢမ်ႇပဵၼ်သင်ၼႃႇ၊ ပေႃးႁိုင်ပဵၼ်ႁိုင်မႃး ဢၢၼ်ႇႁူဝ်လိူၼ်ႁူဝ်ပီမႃးတႄႉၵေႃႈ ပိူၼ်ႈၶႂ်ႈၶၢင်းမႃးၼင်ႇၵဝ်ႇ။ လုၵ်ႈၵေႃႈဢမ်ႇၶၢမ်ႇလႆႈ လၢၼ်ၵေႃႈဢမ်ႇၶၢမ်ႇလႆႈ ၵူၼ်းၸႂ်ႉၵေႃႈဢမ်ႇၶၢမ်ႇလႆႈၼင်ႇၵဝ်ႇ။ ပေႃးႁဝ်းဢမ်ႇမႃးၽိုၵ်းဝႆႉလႃးလႃးၼႆ ႁဝ်းတေဢမ်ႇမေႃဝႆႉဝၢင်းၸႂ် ႁဝ်းတေလႃႇၵေႃႉၼၼ်ႉ ပွင်ႉၵေႃႉၼႆႉ ပွင်ႉၵေႃႉၼၼ်ႉ သမ်ႉၶိုၼ်းတေပဵၼ်တုၵ်ႉၶယွၼ်ႉမၼ်းထႅင်ႈ။ တူဝ်ၸဝ်ႈၵဝ်ႇၵေႃႈတုၵ်ႉၶ ၵူၼ်းႁိမ်းႁွမ်းပိူၼ်ႈၵေႃႈတုၵ်ႉၶယွၼ်ႉႁဝ်း။ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈဝႃႈ ႁဝ်းဢမ်ႇပႆႇယၢမ်ႈၽိုၵ်းထဝ်ႈ ႁဝ်းၵေႃႈတိုၵ်ႉဝႃႈႁဝ်းၼုမ်ႇယူႇ။ ႁဝ်းဢၢပ်ႈမိူၼ်ၼင်ႇတီႈဢမ်ႇမေႃလၢတ်ႈ ဢမ်ႇမေႃဝႃႈပိူၼ်ႈ၊ ၵူၺ်းၵႃႈ ႁဝ်းဝႃႈၵႂႃႇ တီႈဢၼ်ႁဝ်းဢမ်ႇႁူႉတူဝ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးၼင်ႈတြႃး ႁဵတ်းတြႃးၼၼ်ႉၼႆႉၵေႃႈ ဢဝ်တၢမ်မီးတၢမ်ၵိူတ်ႇ ပဵၼ်ႁိုဝ်ၵေႃႈယဝ်ႉယၢပ်ႇ၊ ၵိၼ်ၵေႃႈလႆႈၵိၼ်ယၢပ်ႇ ၵႂႃႇၵိၼ်ၵေႃႈလႆႈၵိၼ်ယၢပ်ႇဢိတ်းၼိုင်ႈ၊ တီႈယူႇတီႈသဝ်းတီႈၼွၼ်းၵေႃႈ ဢမ်ႇပႆႇတဵမ်ထူၼ်ႈ လႆႈယူႇၵၼ်ဢိပ်ႇဢိတ်းၼိုင်ႈ၊ ၼင်ႈတြႃးၵေႃႈ တေၶႅၼ်ႇဝႆႉဢိတ်းဢိတ်းၼႆလႄႈ ႁဝ်းဝႃႈၼေႃႈ။ တီႈၵေႇသုတ်းမၼ်း 2 ၸူဝ်ႈမူင်းၼေႃႈ။ မၼ်းပဵၼ်ဢၼ်တုၵ်ႉၶလွၼ်ႉလွၼ်ႉၼႃႇ။ ပေႃးႁဝ်းၶႂ်ႈပူၼ်ႉတုၵ်ႉၶၼႆႉ ႁဝ်းလူဝ်ႇႁႃတုၵ်ႉၶဝႃႈ။ ပေႃးႁဝ်းဢမ်ႇႁူႉၸၵ်းတုၵ်ႉၶၼႆႉ ႁဝ်းတေတုၵ်ႉၶတိၵ်းတိၵ်းဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၶႂ်ႈႁႂ်ႈႁဝ်းႁူႉလွင်ႈတၢင်းတုၵ်ႉၶ။ ၵူၼ်းႁဝ်းၵိူတ်ႇမႃးၼႆႉ လူဝ်ႇလႆႈမေႃၽိုၵ်းယူႇႁင်းၵူၺ်းဝႃႈ။ တင်ႈတႄႇမႃးတႄႇပတိသၼ်ႇထေႇၼႆႉၵေႃႈ ႁဝ်းမႃးႁင်းၵူၺ်းၵူၺ်းၼႃႇ။ ထိုင်တီႈတၢႆမႃးၼႆႉၵေႃႈ ႁဝ်းၵေႃႈတေၵႂႃႇႁင်းၵူၺ်းႁဝ်းၵူၺ်း။ ၵေႃႈၼႆ ပေႃးႁဝ်းဢမ်ႇမေႃၽိုၵ်းယူႇႁင်းၵူၺ်းၼႆၵေႃႈ ႁဝ်းသမ်ႉၶႂ်ႈလႆႈၵေႃႉလႆႈၵူႈ ၶႂ်ႈၵေႃႉၼၼ်ႉၵေႃႉၼႃႈမႃးၸွႆႈႁဝ်းၼႆၵေႃႈ ႁဝ်းတေဢမ်ႇမေႃဝႆႉဝၢင်းၸႂ်လႆႈ။ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်လႆႈၼၼ်ႉ တၢင်းၵႂႃႇႁဝ်းၼႆႉ မၼ်းတေဢမ်ႇလီယဝ်ႉ၊ မၼ်းတေလူင်းတၢင်းတႂ်ႈယဝ်ႉ၊ မၼ်းတေဢမ်ႇဢွၼ်ႁဝ်းပူၼ်ႉ ဢပႄႇသီႇၽုမ်ႇမိ။ တႃႇတေႁႂ်ႈႁဝ်းၵိူတ်ႇၶိုၼ်းပဵၼ်ၵူၼ်းၵေႃႈယၢပ်ႇယဝ်ႉ။ တႃႇတေႁႂ်ႈပဵၼ်ၽီၶႅၼ်းယၢပ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉ ပွင်ႇဝႃႈႁဝ်းမႃးၽိုၵ်းထဝ်ႈၵၼ်ၵူႈၵေႃႉၼႆႉ။ ထဝ်ႈထႅင်ႈဢိတ်းၵႂႃႇ မႃးႁဵတ်းတႄႉတႄႉၼႆႉ ယႃႇပေဝႃႈလူး။ မိူၼ်ဢၼ်ၶၢဝ်းယၢမ်း ပေႃးႁဝ်းယၢမ်းလဵဝ်ၼႆႉ မၼ်းတိုၵ်ႉၵိုင်ႇတၢၼ်ႇႁဵတ်းတႄႉတႄႉ။ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ ၸဝ်ႈရႁၢၼ်းတႃႇ ဢၼ်ပိူၼ်ႈမီးဢႃႇယုဢသၢၵ်ႈ 7 ၶူပ်ႇၵေႃႈမီးလူး။ ပိူၼ်ႈၵေႃႈႁဵတ်းတြႃးလႆႈတြႃးၵႂႃႇၼၼ်ႉ မၼ်းဝႃႈလဵၵ်ႉဝႃႈၼုမ်ႇၼႃႇ။ ၼႂ်းပထမဢယွႆႇ တုတိယဢယွႆႇ တတိယဢယွႆႇၼႆႉ ၼႂ်းသၢမ်ဢယွႆႇၼႆႉ မၼ်းပဵၼ်ၶၢဝ်းယၢမ်းတီႈဢၼ်သၢင်ႇထုၵ်ႇဝႃႈ ထုၵ်ႇတီႈႁဵတ်းၵၢၼ်တြႃးၼႆႉ။ ပေႃးပူၼ်ႉလိူဝ်သေၼၼ်ႉၵႂႃႇၼႆႉ ဢမ်ႇပေႃးၶႂ်ႈသၢင်ႇထုၵ်ႇၵေႃႈဝႃႈ တီႈႁဵတ်းၵၢၼ်တြႃးၵေႃႈ။ ပထမဢယွႆႇ ဢၼ်ဝႃႈၼၼ်ႉ ဢဝ်တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ဢႃႇယု 25 ဝႃႈ 1 ပီ တေႃႇထိုင် 25 ဝႃႈ ထုၵ်ႇတီႈႁဵၼ်း ထုၵ်ႇတီႈႁၢမ်ႈႁဵၼ်းဢၼ်လႂ် ထုၵ်ႇတီႈႁဵၼ်းပၢႆးပိင်ႇၺႃႇတၢင်းႁူႉၸိုဝ်ႈၵေႃႈ လူဝ်ႇၶတ်းၸႂ် မိူဝ်ႈၶၢဝ်းယၢမ်းဢႃႇယု 1 ပီ တေႃႇထိုင် 25 ပီဝႃႈ။ ပထမဢယွႆႇၼၼ်ႉ။ တုတိယဢယွႆႇၼႆႉ တႃႇတေတႄႇၼႃႈႁေႃတေႃႇႁိူၼ်း တႃႇတေႁဵတ်းတီႈသၢင်ႈ သၢင်ႈဝၢၼ်ႈသၢင်ႈမိူင်း သၢင်ႈဝတ်ႉသၢင်ႈဝႃး။ ပေႃးပဵၼ်ၽၢႆႇသင်ႇၶႃႇၼႆႉၵေႃႈ ပေႃးဢွၵ်ႇမႃးၼႂ်းပရိယတ်ႉတိၼႆႉၵေႃႈ တေလႆႈႁၢမ်ႈႁဵၼ်း ဢဝ်လုၵ်ႈႁဵၼ်း လႆႈႁၢမ်ႈႁဵၼ်း သင်ႇသွၼ်ဢဝ် ၼေႃႇတႅၼ်းၶိူဝ်း တႃႇတေၶိုၼ်ႈမႃးၼၼ်ႉ ႁႂ်ႈၶဝ်ပေႃးလႆႈႁူႉၸၵ်း ၽြႃးတြႃးသင်ႇၶႃႇ ႁႂ်ႈၶဝ်ပေႃးလႆႈႁူႉၸၵ်း ၼမ်ႉထမ်းၵႂၢမ်းသွၼ် ၶွင်မုၼ်ၶမ်းၽြႃးပဵၼ်ၸဝ်ႈ။ လိူဝ်သေၼၼ်ႉၼႆ သမ်ႉဢဝ်ၶေႃႈသင်ႇၵႂၢမ်းသွၼ် ၶွင်ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉ သင်ႇသွၼ်ပၼ်တၵႃႇႁဝ်းၶဝ်။ ဢၼ်ၼႆႉ မၼ်းပဵၼ်ပုၼ်ႈၽွၼ်းတႃႇသင်ႇၶႃႇဝႃႈ။ ပုၼ်ႈတႃႇၵူၼ်းႁေႃၵူၼ်းႁိူၼ်းၼႆၵေႃႈ မီးၼႃႈတီႈယူႇႁေႃယူႇႁိူၼ်းၼႆၵေႃႈ လူဝ်ႇလႆႈ ယႃႇပေမၼ်းလွတ်ႈဝႃႈ။ ႁႂ်ႈမၼ်းပေႃးယူႇပေႃးသဝ်းပေႃးၵႂႃႇ ယႃႇပေမၼ်းၵလၢတ်ႈၵလူဝ်းဝႃႈ။ ၼႃႈတီႈပုၼ်ႈၽွၼ်း ဢၼ်တူဝ်ၸဝ်ႈၵဝ်ႇ ဢၼ်ႁဵၼ်းႁူႉမႃးၼႆႉ လူဝ်ႇဢဝ်မႃးၸႂ်ႉဢဝ်ဝႃႈ။ ထုၵ်ႇတီႈတႄႇသၢင်ႈႁိူၼ်း သၢင်ႈဝၢၼ်ႈသၢင်ႈမိူင်းၵေႃႈ လူဝ်ႇႁဵတ်းဢဝ်ဝႃႈ။ မိူဝ်ႈဢႃႇယု 25 တေႃႇထိုင် 50 ၼႆႉ မၼ်းပဵၼ်တုတိယဢယွႆႇဝႃႈ။ ၵမ်းၼႆႉ ပေႃးထိုင်တတိယဢယွႆႇမႃးတႄႉ ဢဝ်ဝၢင်းပႅတ်ႈသဵင်ႈသဵင်ႈဝႃႈ ယႃႇပေႁဵတ်းဢဝ်ဝႃႈ ၵၢၼ်သင်ၵေႃႈ လိူဝ်သေလူဝ်ႇႁဵတ်းၵၢၼ်တြႃးၵၢၼ်လီၵူၺ်းဝႃႈ။ ဢဝ်ဢႃႇယု 50 ထိုင် 75 ၼႆႉ မၼ်းပဵၼ်ၶၢဝ်းယၢမ်းလူဝ်ႇႁဵတ်းတြႃးဝႃႈ။ ဢၶိင်ႇၶႃႈ ၶၢဝ်းယၢမ်းၼႆႉ ႁဝ်းၸႂ်ႉမၼ်းမႃးႁိုင်ယဝ်ႉၼႃႇ။ ပေႃးပူၼ်ႉ 50 လိူဝ်ၵေႃႈ မၼ်းလူဝ်ႇႁဵတ်းၵၢၼ်တြႃးၵူၺ်းဝႃႈ။ ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ယႃႇပေၵႂႃႇသူင် ယႃႇပေၵႂႃႇမိူဝ်ႈၶႂ်ႈႁဵတ်းထႅင်ႈဝႃႈ။ ဢႃႇယု 50 ထိုင် 75 ၼႆႉ မၼ်းပဵၼ်ပုၼ်ႈတႃႇသုၼ်ႇတူဝ်ဝႃႈ။ လူဝ်ႇၶတ်းၸႂ် လူဝ်ႇၶတ်းၸႂ်ၵျူဝ်းၸႃး ၶတ်းၸႂ် ၵၢၼ်တၢင်းလီ ဢၼ်ထုၵ်ႇလီႁဵတ်းၼႆႉ လူဝ်ႇၼႅတ်ႈဝႆးဝႆးဝႃႈ။ ၼၼ်ႉမၼ်းပဵၼ်တုတိယဝႃႈ။ ဝၢႆးသေၼၼ်ႉၵႂႃႇ ႁဵတ်းၸိူင်ႉၵေႃႈ မၼ်းပွင်ႇယဝ်ႉဝႃႈ။ ပေႃးဝၢႆးသေပူၼ်ႉၼၼ်ႉၵႂႃႇ ပေႃး 80 လိူဝ်လိူဝ်ၵႂႃႇၼႆႉ မၼ်းၶႂ်ႈယၢပ်ႇယဝ်ႉဝႃႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းဝႃႈ ပႆႇထဝ်ႈတႄႉတႄႉၵေႃႈ မႃးၽိုၵ်းထဝ်ႈ ၽိုၵ်းထိင်းသူပ်း ထိင်းတူဝ် ထိင်းၸႂ်။ ပေႃးထဝ်ႈမေႃထဝ်ႈၵေႃႈ ပိူၼ်ႈႁၵ်ႉၼႃႇ၊ ပေႃးထဝ်ႈမေႃထဝ်ႈ ပိူၼ်ႈၸင်းၼၼ်ႉၼႃႇ။ လုၵ်ႈလၢၼ်ႁဝ်းၵေႃႈၸင်း၊ ၵူၼ်းႁိမ်းႁွမ်းႁဝ်းၵေႃႈၸင်းၼၼ်ႉၼႃႇ။ ပေႃးႁဝ်းမေႃထဝ်ႈၵေႃႈ ပေႃးႁဝ်းမေႃထဝ်ႈ လုၵ်ႈလၢၼ်ႁၵ်ႉၼၼ်ႉၼႃႇ။ ထဝ်ႈၵေႃႈ မေႃလီႁၵ်ႉ၊ ထဝ်ႈၵေႃႈ ဢမ်ႇသူပ်းၵမ်းၼမ်ၼႆၵေႃႈ ပိူၼ်ႈလီႁၵ်ႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁဵတ်းၵၢၼ်တြႃးၼၼ်ႉ ၸင်ႇဝႃႈ ႁႂ်ႈႁဝ်းထိင်းၸႂ် ထိင်းသူပ်း ထိင်းတူဝ်။ ဢၼ်ထုၵ်ႇလီလၢတ်ႈၵေႃႈ ဢမ်ႇလၢတ်ႈ၊ ဢၼ်လႂ်မၼ်းပဵၼ်ဢၵျူဝ်း ဢမ်ႇပဵၼ်ဢၵျူဝ်း ႁႂ်ႈႁဝ်းႁူႉၼၼ်ႉၼႃႇ၊ ဢၼ်လႂ်မၼ်းပဵၼ်ၽွၼ်းလီ ဢမ်ႇပဵၼ်ၽွၼ်းလီ ၼၼ်ႉ ပိူၼ်ႈႁွင်ႉဝႃႈ မႃးၽိုၵ်းထဝ်ႈဢႃႈ။ ၵမ်းၼႆႉ မႃးၽိုၵ်းပဵၼ်ဝႃႈ ၽိုၵ်းၸဵပ်း ၽိုၵ်းၶႆႈ ၽိုၵ်းၼၢဝ်ၼၼ်ႉၼႃႇ။ ဢၼ်မၼ်းၸဵပ်း မၼ်းၵႅၼ်ႇ မၼ်းတူင်ႉတွၼ်ႇ ၼိတ်ႉသၼ်ႇၼႆႉ ၽိုၵ်းထဝ်ႈ ၽိုၵ်းပဵၼ်မႃးၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇလူး။ ဢၼ်ႁဝ်းမႃးၼင်ႈတြႃးယူႇ ၽွင်းယၢမ်းလဵဝ်ၼႆႉ ႁႂ်ႈႁၼ်သင်ၼႆ ႁႂ်ႈႁၼ်ၸဵပ်းၼၼ်ႉၼႃႇ။ ၸဵပ်း ၵႅၼ်ႇ တူင်ႉတွတ်ႇ ၼိတ်ႉသၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယွပ်ႇ ပဵၼ်လူႉ ၸိူဝ်းၼႆႉ မၼ်းတိုၼ်းႁၼ်ၵူႈၵေႃႉလူးၼႆႉ။ ဝုၼ်ၸဝ်ႈၵေႃႈႁၼ်၊ မႄႈၶၢဝ်ၵေႃႈႁၼ်ဢႃႈ၊ ပေႃႈၶၢဝ်ၶဝ်ၵေႃႈႁၼ်ဢႃႈ၊ မႄႈသိၼ်ၶဝ်ၵေႃႈႁၼ်ဢႃႈ။ ဢမ်ႇဝႃႈလဵၵ်ႉဝႃႈၼုမ်ႇ ဢမ်ႇဝႃႈယွမ်ဝႃႈပီး ဢမ်ႇဝႃႈတႅမ်ႇဝႃႈဢႅၵ်ႇ ဢမ်ႇဝႃႈလမ်ဝႃႈၶၢဝ် ထၢမ်ၵေႃႉလႂ်ၵေႃႈ ႁၼ်ၸဵပ်းမူတ်းလူး။ ဢၼ်ဝႃႈဢမ်ႇႁၼ်ၸဵပ်းၼႆႉ ဢမ်ႇမီးၵေႃႉၼႃႇ။ ဢၼ်ၼၼ်ႉၼႃႇ ၽိုၵ်းပဵၼ်ဝႃႈၼၼ်ႉ။ ပဵၼ်ၵေႃႈၽိုၵ်းပဵၼ်ဝႃႈ။ မိူဝ်ႈႁဝ်းဢမ်ႇပႆႇၼင်ႈတိူဝ်းၼႆႉ ႁဝ်းယူႇတီႈလႂ်ၵႂႃႇတၢင်းလႂ်ၼႆႉ ဢၢပ်ႈမိူၼ်ၼင်ႇမၼ်းတုၵ်ႉၶလူး၊ ဢၢပ်ႈမိူၼ်ၼင်ႇမၼ်းၸဵပ်းၼႃႇ၊ မၼ်းဢဝ်ၸႂ်ႁဝ်းဝႃႈၼႃႇ။ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆႉ ႁဝ်းသမ်ႉလုၵ်ႉပၼ်ၼႄ ယၢင်ႈပၼ်ၼႄ၊ ပေႃးၵူၼ်ႉမႃး သမ်ႉၼင်ႈပၼ်ၼႄ၊ ပေႃးၼင်ႈပၼ် သမ်ႉ ပေႃးၵူၼ်ႉမႃး သမ်ႉၼွၼ်းပၼ်ၼႄ၊ ပေႃးၼွၼ်းပၼ် သမ်ႉၸုၵ်းပၼ်ၼႄ ႁဝ်းပၢႆႈမၼ်းသေႇသေႇၼႃႇ။ ဢၼ်ၼႆႉ သမ်ႉဢမ်ႇလႆႈပၢႆႈလူး။ ၽိုၵ်းႁႂ်ႈ ၼင်ႈႁႂ်ႈတုၵ်ႉၶၵိူတ်ႇ ၼင်ႈႁႂ်ႈၸဵပ်းၵိူတ်ႇၼၼ်ႉၼႃႇ။ မၼ်းတုၵ်ႉၶပၢၼ်တၢႆ ၸဵပ်းသႅပ်ႇၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇတၢၼ်ႇႁိုဝ်သေတႃႉၼႆၵေႃႈ မၼ်းၽုတ်းပေႃႇမႃးၵမ်းလႂ်လႂ်ၼႆၵေႃႈ ဢေႃႈ ၼႆႉဢမ်ႇၸႂ်ႈၵဝ်လူး ၼႆႉဢၼတ်ႉတ။ ဢၼ်တီႈႁဝ်းၽိုၵ်းၵၼ်ယူႇၵူႈဝၼ်းဝၼ်းၼႆႉ မၼ်းမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ မၼ်းမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်လူး ဢၼတ်ႉတ။ မၼ်းမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်လူး ဢၼတ်ႉတ။ ၼႆႉပွင်ႇဝႃႈ သမ်ႇမႃႇတိတ်ႉထိ ႁၼ်တုၵ်ႉၶဝႃႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတဝႃႈ၊ သမ်ႇမႃႇတိတ်ႉထိ ႁၼ်ၸဵပ်းဝႃႈ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၼႆႉပဵၼ်ဢၼတ်ႉတဝႃႈ။ ၸွင်ႇဝႃႈ ထမ်းမီးၵေႃႈ ႁၼ်တုၵ်ႉၶ၊ ထမ်းၸႂ်ႈၵေႃႈ ႁူႉဝႃႈ တုၵ်ႉၶပဵၼ်ဢၼတ်ႉတ။ ဢၼ်ႁဝ်းမေႃႁၼ်မေႃဝူၼ်ႉၸိူင်ႉၼၼ်ၼႆႉ ႁဝ်းၽိုၵ်းၸဵပ်းဝႃႈၼႆ ၽိုၵ်းၶႆႈဝႆႉဝႃႈ။ ပေႃးႁဝ်းပဵၼ်ယေႃးၵႃႇ တင်းၸဵပ်းတင်းမႆႈ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉမႃးၼႆႉ မၼ်းတေၶၢမ်ႇၵၼ်ၵူႈၵေႃႉၼႆႉ တေလႆႈႁပ်ႉၵၼ်ၵူႈၵေႃႉ။ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆ ႁဝ်းသမ်ႉၵႂႃႇ ပိူၼ်ႈၵေႃႈဢမ်ႇမႃးတူၺ်းႁဝ်း၊ လုၵ်ႈၵေႃႈဢမ်ႇမႃးတူၺ်းႁဝ်း၊ လၢၼ်ၵေႃႈဢမ်ႇမႃးတူၺ်းႁဝ်း။ ဢၼ်ႁဝ်းမီးလုၵ်ႈၼမ်ၵေႃႈ တေမီးယူႇ၊ ဢၼ်ႁဝ်းမီးလုၵ်ႈၵႄႇၵေႃႈ တေမီးယူႇ၊ ဢၼ်ႁဝ်းမီးပီႈၼွင်ႉၼမ်ၼႆၵေႃႈ တေမီးယူႇ။ မိူဝ်ႈဢၼ်ႁဝ်းမီးလုၵ်ႈၼမ်ၼၼ်ႉၼႆၵေႃႈ မဵဝ်းဝႃႈလုၵ်ႈတႄႉၵေႃႈ မဵဝ်းပေႃႈမႄႈတႄႉ တေဝႃႈႁၵ်ႉၽဵင်ႇၵၼ်ၼႃႇၵေႃႈ သမ်ႉဢမ်ႇပေႃးၶႂ်ႈၽဵင်ႇၼင်ႇၵဝ်ႇ။ မိူဝ်ႈတေၸႅၵ်ႇဢမူၺ်ႇၶႃႈၵုၼ်ၼၼ်ႉၼႆႁႃႉ ၵူၼ်းႁၵ်ႉသမ်ႉပၼ်ၼမ် ၵူၼ်းဢမ်ႇႁၵ်ႉသမ်ႉပၼ်ၵႄႇၼႆလႄႈ ႁဝ်းဝႃႈ။ ၵေႃႈၼႆ ထိုင်မိူဝ်ႈႁဝ်းပဵၼ်မႃးၼႆႁႃႉ လူဝ်ႇပဵၼ်ၵၼ်မႃး လုမ်းလႃးတူၺ်းထိုင်ႁဝ်းလူး။ မိူဝ်ႈလဵဝ်ၼႆႉ ပေႃႈႁဝ်းမႄႈႁဝ်းပဵၼ်မႃးယဝ်ႉဝႃႈ ႁဝ်းထုၵ်ႇလီမိူဝ်းတူၺ်းဢႃႈ၊ ပေႃးမႃးတူၺ်းယဝ်ႉၼႆ သမ်ႉၼိင်ႈၵၼ်ဝႃႈ ဢမူၺ်ႇၼႆႉၵေႃႈ ဢမ်ႇပေႃးလႆႈလူး၊ မိူဝ်းလႆႈၼမ်လိူဝ်ၵဝ်ၼႃႇ၊ မိူဝ်းထုၵ်ႇလီတူၺ်းတႄႉတႄႉၼႆဝႃႈ။ ႁဵတ်းၵႂႃႇႁဵတ်းမႃး ပီႈၼွင်ႉၵၼ်ၵေႃႈ ၽိတ်းၵၼ်ဝႃႈ။ ႁဵတ်းၵႂႃႇႁဵတ်းမႃး ဢမ်ႇမီးၽႂ်တူၺ်းဝႃႈ ၵမ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းတေပိုင်ႈဢိင်သင်လႆႈတႄႉ၊ ပိုင်ႈဢိင်လုၵ်ႈၵေႃႈဢမ်ႇလႆႈ၊ ႁဝ်းပိုင်ႈပီႈၸဵပ်းတွင်ႉ ပိုင်ႈၼွင်ႉၸဵပ်းၸႂ် ပိုင်ႈဢိင်ၽႂ်ၵေႃႈဢမ်ႇလႆႈ။ လိူဝ်သေတူဝ်ၸဝ်ႈၵဝ်ႇၵူၺ်းၼႃႇ တေလႆႈပိုင်ႈဢိင်လိူဝ်သေတူဝ်ၸဝ်ႈၵဝ်ႇ။ တႄႇဝႃႈ ယႃႈမၢင်ၸိူဝ်ႉမၢင်မဵဝ်းတႄႉၵေႃႈ ပေႃးၵိၼ်ၶဝ်ႈၵႂႃႇၵေႃႈ ႁၢႆပဵၼ်ပွၵ်ႈပဵၼ်ၵမ်း။ ဢၼ်မၼ်းဢမ်ႇႁၢႆလႆႈၼႆႉ မၼ်းပဵၼ်ယႃႈၸႂ်ၼႆႉ ဢမ်ႇၸၢင်ႈႁၢႆလႆႈဝႃႈ။ ပေႃးႁဝ်းဢမ်ႇမေႃဝႆႉဝၢင်းၸႂ် ယႃႈၵိလေႇသႃႇၼၼ်ႉ ပေႃးႁဝ်းဢမ်ႇၽိုၵ်းဝႆႉလႃးလႃးၼၼ်ႉ ႁဝ်းတေၵႂႃႇၼႄးၵေႃႉၼၼ်ႉ ၼႄးၵေႃႉၼႃႈ တီႈတႄႉတႄႉ ၶဝ်မႃးတူၺ်း မႃးပႂ်ႉယူႇ တင်းၶိုၼ်းတင်းဝၼ်းၵေႃႈ မၼ်းဢမ်ႇႁၢႆၼင်ႇၵဝ်ႇ။ တူဝ်တႄႉ ႁဵတ်းႁႂ်ႈႁဝ်းဢုၼ်ႇၸႂ်ၼႆ။ ပေႃးမိူဝ်ႈမၼ်းၸဵပ်းဝေႇတၼႃႇ ထိုင်တူဝ်ထိုင်ၸႂ်မႃးယဝ်ႉၼႆ သမ်ႉဢမ်ႇၶၢမ်ႇလႆႈဢႃႈ။ ဢဝ်ဢၼ်ၼႆႉမႃးပၼ်ၵဝ်လူး၊ ဢဝ်ဢၼ်ၼႃႈမႃးပၼ်ၵဝ်လူး၊ ၵဝ်ၶႂ်ႈၵိၼ်မဵဝ်းၼၼ်ႉ ၵဝ်ၶႂ်ႈၵိၼ်မဵဝ်းၼႆႉ။ ပေႃးၼင်ႈၵူၼ်ႈၵႂႃႇယဝ်ႉ ဢဝ်ၵဝ်ၽိုၼ်ႉၽၢႆႇၶႂႃလူး၊ ဢဝ်ၵဝ်ၽိုၼ်ႉၽၢႆႇသၢႆႉလူး၊ ဢဝ် ပဵၼ်ၸိူင်ႉၼႆတိၵ်းတိၵ်းၼႃႇ။ ပိူၼ်ႈၵေႃႈဢမ်ႇၶၢမ်ႇလႆႈ၊ ပိူၼ်ႈယူႇႁိမ်းႁွမ်းၸမ်တႄႉၵေႃႈ ဢမ်ႇၸၢင်ႈလပ်းၸၢင်ႈၼွၼ်းယွၼ်ႉမၼ်းၼႃႇလူး။ ၵမ်ႈၼမ်တႄႉ ပဵၼ်ၸိူင်ႉၼၼ်ၼႃႇ။ ပေႃးႁဝ်းဢမ်ႇမေႃၽိုၵ်းပဵၼ် ဢမ်ႇမေႃၽိုၵ်းၸဵပ်း ဢမ်ႇမေႃၽိုၵ်းတုၵ်ႉၶၼႆႉ တႄႇဝႃႈ ဢၼ်ႁဝ်းမႃးၼင်ႈတြႃးၼႆႉ မိူဝ်ႈဢမ်ႇပႆႇပဵၼ်ၼႆႉ လူဝ်ႇၽိုၵ်းပဵၼ်ဝႃႈ၊ ၽိုၵ်းပဵၼ်ယေႃးၵႃႇဝႃႈ။ မိူၼ်ႁဝ်းမႃးၼင်ႈယူႇ ၽွင်းယၢမ်းလဵဝ်ၼႆႉၼႃႇ ၸဵပ်းပေႃးထိုင်ဢူၵ်းထိုင်ၸႂ်ဢႃႈ၊ ၸဵပ်းၶႃပေႃးတေပုတ်း၊ ၸဵပ်းၵူၼ်ႈပေႃးတေလွၵ်ႈဢႃႈ၊ ၸဵပ်းၼႃႇပူၼ်ႉတီႈဢႅဝ်ပေႃးတေၶၢတ်ႇဢႃႈ၊ ၸဵပ်းၼႃႇႁူဝ်ပေႃးတေသၼ်ႇၵႂႃႇမူတ်းဢႃႈ၊ ၸဵပ်းတင်းတူဝ်ၼႆႉ ပေႃးၶႂ်ႈသၼ်ႇဢႃႈ။ ပေႃးပိူၼ်ႈပၼ်ႁွင်ႉၼႆ တေႁွင်ႉဢူၼ်ၵႂႃႇၼႂ်းထမ်ႇမယုင်ႇၼႆႉမူတ်းဢႃႈ။ ၵွပ်ႈပိူဝ်ႈဝႃႈ ပဵၼ်ၸိူင်ႉၵေႃႈယဝ်ႉ ယႃႇပေဢွၵ်ႇသဵင်ဢၼ်ဝႃႈၼၼ်ႉၼႃႇ။ ပဵၼ်ႁိုဝ်ၵေႃႈ ႁႂ်ႈဝူၼ်ႉၼႂ်းၸႂ်ဝႃႈ ဢေႃႈ မၼ်းဢမ်ႇၸႂ်ႈၵဝ်လူး၊ မၼ်းမႃးတီႈၶႃၵေႃႈ မၼ်းဢမ်ႇၸႂ်ႈၶႃၵဝ်လူး၊ မႃးတီႈဢႅဝ်ၵေႃႈ ဢမ်ႇၸႂ်ႈဢႅဝ်ၵဝ်လူး၊ မႃးတီႈတူဝ်ၵေႃႈ မၼ်းဢမ်ႇၸႂ်ႈတူဝ်ၵဝ်လူး ၼႆ။ မၢင်ၵေႃႉ မၼ်းမီးလူမ်းတွင်ႉၸဵပ်းလူး၊ တွင်ႉၸဵပ်း တွင်ႉၸဵပ်းၼႃႇ။ ပေႃးဝႃႈ မၼ်းဢမ်ႇမေႃဝူၼ်ႉဝၢင်းၼႆ မၼ်းသမ်ႉလူဝ်ႇၵႂႃႇႁႃၵိၼ်ယႃႈတွင်ႉၸဵပ်းဢႃႈၼႆ။ ဢၼ်ယႃႈတွင်ႉၸဵပ်းမဵဝ်းမဵဝ်းၼႆႉ လီဢႃႈ။ ဢၼ်ၼႆႉ ပေႃးၵိၼ်ႁၢႆၵမ်းလဵဝ်ဢႃႈ၊ ၵိၼ်ၼႆႉဢမ်ႇႁၢႆ။ ဢၼ်ၼႆႉလီ ဢဝ်မႃးၵိၼ်၊ ဢၼ်ၼႃႈလီ ဢဝ်မႃးၵိၼ်၊ ႁဵတ်းၵႂႃႇႁဵတ်းမႃး ႁူင်းၶဝ်ႈပွင်ႇပႅတ်ႈၵေႃႈမီးၼၼ်ႉ။ ထၢင်ႇဝႃႈမၼ်းတေႁၢႆၼၼ်ႉ။ တီႈတႄႉၼႆႉ ပေႃးမၼ်းဢမ်ႇမီးတွင်ႉ မၼ်းဢမ်ႇမီးၸဵပ်းဢဝ်။ ပေႃးဢဝ်တွင်ႉဢွၵ်ႇလႆႈၵေႃႈ ပေႃးတိုၵ်ႉတီႈဝႃႈ ယႃဢမ်ႇလႆႈယဝ်ႉၼႆ ႁဝ်းၵေႃႈ ယႃမႃးဢၢၼ်ႇႁူဝ်ဝူင်ႈမၼ်းၼႆႉ မၼ်းၵေႃႈဢမ်ႇႁၢႆ၊ ယႃမႃးဢၢၼ်ႇႁူဝ်လိူၼ်မၼ်းၼႆႉၵေႃႈဢမ်ႇႁၢႆ၊ ယႃမႃးဢၢၼ်ႇႁူဝ်ပီယဝ်ႉၵေႃႈဢမ်ႇႁၢႆၼႆ။ ဢၼ်ၼႆႉ တေပဵၼ်တီႈပိုင်ႈၵိူဝ်းလီႁဝ်းတႄႉတႄႉ။ ၵမ်းၼႆႉ မိူဝ်ႈႁဝ်းဢမ်ႇၸၢင်ႈဢုပ်ႇၸၢင်ႈလၢတ်ႈၵမ်းမႃးတႄႉ မၼ်းတေၸဵပ်းမူတ်းဢႃႈၼႃႇ ၼႂ်းတူဝ်ႁဝ်းၼႆႉ။ ၵမ်းၸဵပ်းဢႅဝ် ၵမ်းၸဵပ်းတွင်ႉ ၵမ်းၸဵပ်းႁူဝ်။ မိူဝ်ႈၼၼ်ႉၼႃႇ ဢၼ်ႁဝ်းလႆႈမႃးၸၢင်ႈတိုဝ်းၵမ်တြႃးယူႇ ၽွင်းယၢမ်းလဵဝ်ၼႆႉ မၼ်းတေပဵၼ်ပုၼ်ႈၽွၼ်း ပဵၼ်ဢၵျွင်း တႃႇတီႈႁဝ်းမေႃဝႆႉဝၢင်းၸႂ်လႆႈ။ ၵူၼ်းႁဝ်းၼႆႉ မၼ်းတေထူပ်းၵၼ်ၵူႈၵေႃႉၼေႃႈ။ ပေႃးပဵၼ်ယေႃးၵႃႇတၢင်းၸဵပ်းၼႆႉ မၢင်ၵေႃႉၸဵပ်းၶႃ မၢင်ၵေႃႉၸဵပ်းဢႅဝ် မၢင်ၵေႃႉၸဵပ်းတွင်ႉ မၢင်ၵေႃႉၸဵပ်းဢူၵ်း မၢင်ၵေႃႉႁူဝ်ၶႆႈ မၢင်ၵေႃႉၵူၼ်ႈၵႂႃႇတင်းၼိူဝ်ႉတင်းတူဝ်ၸိူဝ်းၼၼ်ႉ မၢင်ပွၵ်ႈသမ်ႉ ႁူဝ်ၸႂ်ဢူၼ်ႈ ႁူဝ်ၸႂ်ဢွၼ်ႇ ယဝ်ႉၵေႃႈၸဵပ်းၵႂႃႇသဵင်ႈသဵင်ႈၸိူဝ်းၼႆႉ။ ဢၼ်ၼႆႉ ပွင်ႇဝႃႈ ႁဝ်းမႃးၽိုၵ်းဝႆႉယဝ်ႉၼႃႇ။ ၶႃၶိုၼ်ႈ ၶႃဢမ်ႇမီး ဢၼတ်ႉတ၊ ဢႅဝ်ၶိုၼ်ႈ ဢႅဝ်ဢမ်ႇမီး ဢၼတ်ႉတ၊ တွင်ႉၸဵပ်း တွင်ႉဢမ်ႇမီး ဢၼတ်ႉတ။ ႁူဝ်ၶႆႈ ႁူဝ်ဢမ်ႇမီး ဢၼတ်ႉတ။ ၵူၼ်ႈၸဵပ်း ၵူၼ်ႈဢမ်ႇမီး ဢၼတ်ႉတ။ ၸဵပ်းၼိူဝ်ႉၸဵပ်းတူဝ်မူတ်း ၼိူဝ်ႉၵေႃႈဢမ်ႇမီး တူဝ်ၵေႃႈဢမ်ႇမီး ဢၼတ်ႉတ။ ၸႂ်ပေႃးတေပုတ်းတေၶၢတ်ႇဢႃႈ ၸႂ်ၼႆႉၵေႃႈဢမ်ႇမီး ဢၼတ်ႉတ။ ၵဝ်ၸဵပ်း ၵဝ်သႅပ်ႇၼႃႇ ၵဝ်ၼႆႉမၼ်းဢမ်ႇမီး ဢၼတ်ႉတ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးႁဝ်းမေႃၽိုၵ်းဝၢင်းၸိူင်ႉၼၼ်ယဝ်ႉၼႆၵေႃႈ မၼ်းၶႂ်ႈမႃးၶိင်ႇလႂ် ၶၢဝ်းယၢမ်းလႂ်ၼႆၵေႃႈ ႁဝ်းၽွမ်ႉလႆႈတႃႇသေႇသေႇ ႁဝ်းဢမ်ႇပၼ်တၢင်းမႆႈပိူၼ်ႈဢႃႈ။ ၵွပ်ႈပိူဝ်ႈဝႃႈ မၼ်းထိုင်တီႈဝႃႈ ယႃပေႃးဢမ်ႇႁၢႆၵေႃႈ ၵႃႈတေလႆႈဢဝ်တြႃးယႃ သေတီႈမၼ်းပဵၼ်ထိုင်ၶိင်ႇၶႃႈ ၶၢဝ်းယၢမ်းမၼ်းမႃးလူး။ မိူၼ်ၼင်ႇႁိူၼ်းလင်ၼိုင်ႈၼၼ်ႉၼႃႇ မူတ်ႉပူၵ်ႇမူင်ႈမႅင်းသႆႉၵိၼ်မူတ်းယဝ်ႉလူး။ မၼ်းတေၵူၼ်ႇတေပင်းတေလူႉတေလႅဝ်မိူဝ်ႈလႂ်ဢမ်ႇႁူႉၼႃႇ။ မၼ်းၶႂ်ႈတႃးၵေႃႈတႃးဢၼ်မႂ်ႇႁၼ်မႂ်ႇၵူၺ်း။ တၢင်းၼႂ်းမၼ်းၼႆႉ မူတ်ႉပူၵ်ႇမူင်ႈမႅင်းသႆႉၵိၼ်ယူႇ တင်းဝၼ်းတင်းဝၼ်းၼႃႇ။ ဢၼ်ၼႆႉ ပေႃးႁဝ်းမႃးၼင်ႈတြႃးၼၼ်ႉၼႆၵေႃႈ ႁဝ်းၵေႃႈၽိုၵ်းပဵၼ်ဝႆႉဢႃႈ။ မိူဝ်ႈလဵဝ်တႄႉ ဢမ်ႇပႆႇပဵၼ်ၵေႃႈ လူဝ်ႇၽိုၵ်းပဵၼ်ဢႃႈ။ ဢမ်ႇပႆႇတုၵ်ႉၶတႄႉတႄႉၵေႃႈ လူဝ်ႇၽိုၵ်းႁႂ်ႈလႆႈတုၵ်ႉၶတႄႉတႄႉဢႃႈ။ ပေႃးႁတ်းတႄႉတႄႉၼႆ ပေႃးတုၵ်ႉၶမၼ်းသုတ်းၵႂႃႇၵေႃႈ ၶႅမ်ႉဢဝ် လႆႈၸိမ်းဢရသႃႇ ၼႂ်းမိူဝ်ႈလဵဝ် ၼႂ်းၵမ်းလဵဝ်။ ဢမ်ႇၸႂ်ႈဝႃႈ ပႂ်ႉထႃႈမိူဝ်ႈၽုၵ်ႈ ပႂ်ႉထႃႈၸၢတ်ႈၼႃႈၵေႃႈ လႆႈထူပ်း ဢမ်ႇၸႂ်ႈ။ ပေႃးႁဝ်းႁတ်းႁဵတ်းၵႂႃႇတိၵ်းတိၵ်းၵေႃႈ မၼ်းတေလပ်း မၼ်းတေသုတ်း ဢတ်ႉတမၼ်းတေတူၵ်း ဝိၸိၵိတ်ႉသႃႇတေတူၵ်းၵႂႃႇယဝ်ႉၼႆၵေႃႈ ၶဝ်ႈၵႂႃႇတီႈပဵၼ်ၽူၼ် ဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ ၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉၼႆၵေႃႈ ၵိူတ်ႇၶိုၼ်ႈၵမ်းလဵဝ်။ ၵူၺ်းၵႃႈ ဢၼ်ၼၼ်ႉမၼ်းပဵၼ်ၽူၼ်ဢၵျူဝ်း ဢၼ်လမ်ႇလွင်ႈမၼ်းတႄႉၼႆႉ ႁဝ်းလူဝ်ႇႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းၼမ်ၼမ်။ ဢၼ်ႁဝ်းမႃးႁဵတ်းယူႇၽွင်းယၢမ်းလဵဝ်ၼႆႉ ႁဝ်းႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းသုၶ ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ တႃႇတေတတ်းပႅတ်ႈ သမုတယသဵတ်ႈၸႃႇ။ ၵႃႈၼႆႉ ပေႃးႁဝ်းပဵၼ်ၵေႃႈ ႁဝ်းလူဝ်ႇမေႃပဵၼ်ၼႃႇ ႁဝ်းလူဝ်ႇမေႃၽိုၵ်းပဵၼ်။ ႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈၵေႃႈ ႁဝ်းလူဝ်ႇမေႃၽိုၵ်းပဵၼ် လူဝ်ႇမေႃၽိုၵ်းယိူၼ်ႉဢဝ်။ သတိယႃ ပေႃးတိူဝ်ႉၵေႃႈ လူး မၼ်းႁၢႆၵေႃႈ ၵႃႈတေလႆႈပွႆႇၽႃႈဝၢင်း ဢဝ်တြႃး ပဵၼ်ယႃ။ ၵမ်းၼႆႉ ဢဝ်တြႃးပဵၼ်ယႃယဝ်ႉၼႆၸိုင်ၼႆႉ မၼ်းတေႁဵတ်းၸိူင်ႉႁိုဝ်။ ၸဵပ်းၵေႃႈမေႃၸဵပ်း ၸဵပ်းယဝ်ႉၵေႃႈ ဢမ်ႇႁႂ်ႈလုၵ်ႈလၢၼ်ႁဝ်းၸင်း ဢမ်ႇႁႂ်ႈၵူၼ်းႁိမ်းႁွမ်းႁဝ်း ယၢပ်ႇယွၼ်ႉႁဝ်းၼၼ်ႉၼႃႇ။ ဢၼ်ၼၼ်ႉ ပိူၼ်ႈဝႃႈမေႃၸဵပ်း။ ပေႃးဢမ်ႇမေႃၸဵပ်းၼႆ ပိူၼ်ႈႁႂ်ႈတုၵ်ႉၶယွၼ်ႉႁဝ်းဢႃႈ။ ပဵၼ်သင်ဢိတ်းၵေႃႈႁွင်ႉ ပဵၼ်သင်ဢိတ်းၵေႃႈလၢတ်ႈ ပဵၼ်သင်ဢိတ်းၵေႃႈႁွင်ႉ ၵေႃႉၼၼ်ႉၵေႃႉၼႆႉယူႇတိၵ်းတိၵ်းၼႆၵေႃႈ ၵူၼ်းႁိမ်းႁွမ်းႁဝ်းဢသင် ပီႈၼွင်ႉလုၵ်ႈလၢၼ်ႁဝ်းဢသင်ၼႆၵေႃႈ ပိူၼ်ႈတေတုၵ်ႉၶယွၼ်ႉႁဝ်းၼၼ်ႉၼႃႇ။ ပေႃးပဵၼ်မေႃပဵၼ်ၵေႃႈ ပိူၼ်ႈၵေႃႈတုၵ်ႉၶ ႁဝ်းၵေႃႈတုၵ်ႉၶ။ ၵမ်းၼႆႉ သၢမ်မႃးၼႆႉ တၢႆၵေႃႈလူဝ်ႇမေႃတၢႆဝႃႈ။ ပေႃးဢမ်ႇမေႃတၢႆ ၶႅၼ်းႁၢႆႉဢႃႈ။ တၢႆၵေႃႈလူဝ်ႇမေႃတၢႆဝႃႈ။ မိူၼ်ၼင်ႇၼၼ်ၼင်ႇၵဝ်ႇ ဢၼ်ႁဝ်းမႃးၼင်ႈၵၢၼ်တြႃးၵၼ်ၼၼ်ႉ ပဵၼ်ႁိုဝ်မႃးၵေႃႈယဝ်ႉ ပေႃးႁဝ်းတင်ႈဢထိထၢၼ်ႇၵႂႃႇ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ၼင်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ ၼိူဝ်ႉၶႂ်ႈသဵင်ႈ ပွႆႇမၼ်းသဵင်ႈ၊ ဢဵၼ်ၶႂ်ႈၶၢတ်ႇ ပွႆႇမၼ်းၶၢတ်ႇ၊ လုၵ်ႇၶႂ်ႈႁၵ်း ပွႆႇမၼ်းႁၵ်း၊ လိူတ်ႈၶႂ်ႈႁႅင်ႈ ပွႆႇမၼ်းႁႅင်ႈ။ ပေႃးဢမ်ႇပႆႇထိုင်ၶၢဝ်းယၢမ်းၼႆႉ ၵဝ်တိုၼ်းတေဢမ်ႇပေႃးၼႆႉ။ တၢႆမီးသွင်တၢႆ။ ပေႃးၵူၼ်းတၢႆၼႆႉ ပဵၼ်တေႇဝတႃႇ ပဵၼ်ၶုၼ်ၽီၼၢင်းၽီ။ ပေႃးဢတ်ႉတတၢႆပဵၼ်ဢရိယႃႇ ၽႂ်ၶႂ်ႈတၢႆၵေႃႈ တိုၼ်းဢမ်ႇသုမ်းၼၼ်ႉၼႃႇ လူဝ်ႇလႆႈဝႆႉၸႂ်တီႈၼႆႈဝႃႈ။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈမေႃၽိုၵ်းတၢႆၼင်ႇၵဝ်ႇဝႃႈ။ ပွင်ႇဝႃႈ ဢၼ်ႁဝ်းႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းၼႆႉ ပွင်ႇဝႃႈ ႁဝ်းၸုၼ်ႉတၢႆဢႃႈ။ ၵေႃႈၼႆ ပေႃးတၢႆဢမ်ႇမေႃတၢႆၼႆ ႁႂ်ႈတၢႆႁႂ်ႈပိူၼ်ႈတုၵ်ႉၶဝႃႈ။ မိူဝ်ႈတေတၢႆၵေႃႈ ႁႂ်ႈလုၵ်ႈလၢၼ်ၸင်း ႁႂ်ႈၵူၼ်းႁိမ်းႁွမ်းၸင်း ၽႂ်ပေႃးဢမ်ႇၸၢင်ႈယူႇၸွမ်းဝႃႈ။ ၵုမ်ႇၵႃႈႁွင်ႉႁွင်ႉသၼ်ႇသၼ်ႇ ၼမ်ႉႁူၼမ်ႉတႃပေႃးဢွၵ်ႇ ၶီႈမုၵ်ႈၼမ်ႉလၢႆးပေႃးဢွၵ်ႇ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇ။ ပေႃးပိူၼ်ႈၵႂႃႇယူႇၸမ်ႁိမ်းႁွမ်း သမ်ႉႁိုတ်းသႂ်ႇၸိူင်ႉၼႆၼႆႉ မၼ်းၵေႃႈၸၢင်ႈၵႆႉမီးလူး ၵူၼ်းႁဝ်းၼႆႉ။ ပေႃးပဵၼ်ၸိူင်ႉၼၼ်ၼႆ တူဝ်ၸဝ်ႈၵဝ်ႇၵေႃႈတုၵ်ႉၶ ၵူၼ်းလုမ်းလႃးၵေႃႈတုၵ်ႉၶ တၢႆဢမ်ႇမေႃတၢႆ ဢမ်ႇလူင်းတၢင်းတႂ်ႈၼၼ်ႉၼႃႇ၊ ပေႃးမေႃတၢႆ ဢမ်ႇၶိုၼ်ႈတၢင်းၼိူဝ်ၼၼ်ႉၼႃႇ။ ပေႃးဢမ်ႇမေႃတၢႆၼႆ ပဵၼ်ၸိူင်ႉၼၼ်ဝႃႈ။ ပဵၼ်ၼမ်ႉႁူၼမ်ႉတႃ ၵမ်ႉႁၼ် ၵမ်ႇမၼိမိတ်ႈ။ ပေႃးပဵၼ်ၸႂ်တေႃးသ ၸႂ်လမ်ၸႂ်ၵမ်ႇ ဢၵုသူဝ်ႇ တီႈဢၼ်ႁဝ်းလႆႈယၢမ်ႈႁဵတ်းဝႆႉ ဢိတ်းဢွၼ်ႇၼၼ်ႉ ၽုတ်းၶိုၼ်ႈမႃးၵမ်းလဵဝ်ဢႃႈ။ ၵုသူဝ်ႇ ဢၼ်လႆႈႁဵတ်းသင်ဝႆႉၼႆႉ လိုမ်းပႅတ်ႈမူတ်းဝႃႈ ဢမ်ႇၶုၵ်းၸႂ်လႆႈဝႃႈ။ ဢၼ်ၼႆႉ မၼ်းမီးသႃႇသၼႃႇသၢၵ်ႈသေႇတီႈလႂ်ၼႆ မိူၼ်ၼင်ႇၼၢင်းမႃႇလိၵႃႇ ဢၼ်ၼႆႉၵေႃႈ လႆႈႁဵတ်းလွင်ႈတႃႇၼ လူႇယႂ်ႇတၢၼ်းလူင်မႃးတႄႉတႄႉၼၼ်ႉၼႃႇ ထိုင်တီႈတၢႆမႃး ဢမ်ႇၶုၵ်းၸႂ်လႆႈဝႃႈ။ လႆႈလူႇၽြႃးပဵၼ်ၸဝ်ႈ လႆႈလူႇၸဝ်ႈရႁၢၼ်းတႃႇ ဢၢၼ်ႇႁူဝ်ပၢၵ်ႇႁူဝ်ႁဵင်ႁူဝ်မိုၼ်ႇႁူဝ်သႅၼ်မၼ်း ပဵၼ်ၸဝ်ႈရႁၢၼ်းတႃႇသဵင်ႈသဵင်ႈ သမ်ႉပဵၼ်ၽြႃးပဵၼ်ၸဝ်ႈထႅင်ႈၵွၼ်ႇ။ ဢမ်ႇၶုၵ်းၸႂ်လႆႈဝႃႈ ၵုသူဝ်ႇၼႆႉ။ ၵွပ်ႈပိူဝ်ႈမၼ်းတၢႆ မၼ်းၸဵပ်း မၼ်းတေတၢႆၼၼ်ႉ မၼ်းၸဵပ်း မၼ်းၶၢၼ်ၸႂ်ၼႃႇ လႄႈ လိုမ်းပႅတ်ႈမူတ်းဝႃႈ ၵုသူဝ်ႇၼႆႉ။ ၵုင်ႇၵႃႈပဵၼ်ၸႂ်တေႃးသ ၸႂ်တူၵ်း ဢၼ်တီႈမၼ်းလႆႈပႅတ်ႉလႆႈလႅၼ်ၽူဝ်မၼ်းၵူၺ်းၼႆလႄႈ ယူႇယူႇ ဢဝ်မၼ်းတၢႆၵႂႃႇတူၵ်းၼႃးလၢႆးပဵၼ် 7 ဝၼ်းၼၼ်ႉ ဝႃႈၼၼ်ၼႃႇ။ မၼ်းလီၵူဝ်ဝႃႈ တွၼ်ႈၼၼ်ႉၼႃႇ ပေႃးဢမ်ႇမေႃတၢႆၵေႃႈ သမ်ႉဢွၼ်တူဝ်ၸဝ်ႈၵဝ်ႇတုၵ်ႉၶ။ တီႈတႄႉၼႆႉ မၼ်းပဵၼ်လွင်ႈတၢင်းၽိတ်း ဢိတ်းဢွၼ်ႇဢီႈၼိုင်ႈၼႆၼင်ႇၵဝ်ႇ၊ မၼ်းဢမ်ႇၸႂ်ႈဝႃႈ လိုၵ်ႉၶိုၵ်ႉသင်ၵႃႈႁိုဝ်။ ၵူၺ်းၵႃႈ ဢၼ်မၼ်းလူႇမၼ်းတၢၼ်းၼႆႉသမ်ႉ မၼ်းဢမ်ႇမီးဢၼ်တႅၵ်ႈဝႃႈ။ ၼႂ်းပၢၼ်ၽြႃးပဵၼ်ၸဝ်ႈ ၼိုင်ႈသူၼႆႉ မီးလႆႈပွၵ်ႈလဵဝ်ၵူၺ်းဝႃႈ။ ဢၼ်မၼ်းဢွၼ်ဢဝ် ၶုၼ်ႁေႃၶမ်း ပသေၼ်တိ ၵုသလမင်း လူႇၼၼ်ႉ ၶဝ်ၶေႉၶဵင်ႇတၢင်းလူႇၵၼ်ၼၼ်ႉၼႃႇ ၼႂ်းမိူင်းသႃႇဝတ်ႉထိၼၼ်ႉ။ ၵမ်းၶုၼ်ႁေႃၶမ်းလူႇမဵဝ်းၼႆႉ ပေႃးမိူဝ်ႈၽုၵ်ႈမႃး ၵူၼ်းဝၢၼ်ႈၵူၼ်းၶူင်သမ်ႉလူႇ သမ်ႉၶႅမ်ႉလိူဝ်ၶုၼ်ႁေႃၶမ်းထႅင်ႈ။ ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆၵႂႃႇ တီႈတီႈၼႆႉ ၵမ်းလိုၼ်းသုတ်းမႃး ၶုၼ်ႁေႃၶမ်းၼႆႉ ၸၢင်ႈဝူၼ်ႉၸိူင်ႉႁိုဝ်ဝႃႈ တေလူႇၸိူင်ႉႁိုဝ် တေပေႉၶဝ်ၼႆႉ ဢမ်ႇမီးယဝ်ႉဝႃႈ တၢင်းဝူၼ်ႉ တႃႇတေပေႉ ၵူၼ်းဝၢၼ်ႈၵူၼ်းမိူင်းၼၼ်ႉ ၵႂႃႇၼင်ႈငဝ်ဝႆႉဝႃႈ။ ၵမ်းၼႆႉ ၼၢင်းမၼ်ႇလိၵႃႇ ၸင်ႇလႆႈမႃးထၢမ်ဝႃႈ ၸဝ်ႈပီႈ မီးလွင်ႈသင်ဝႃႈ။ ဢၼ်ႁဝ်းလူႇႁဝ်းတၢၼ်းပၼ်ၽြႃးပဵၼ်ၸဝ်ႈၼႆႉ ၵူၼ်းဝၢၼ်ႈၵူၼ်းၶူင်ၶဝ်ၵေႃႈ ၶႄႉႁဝ်းဝႆႉလႄႈ ၶဝ်ၵေႃႈလူႇဢၼ်ၶႅမ်ႉၼႃႇႁဝ်း တိၵ်းတိၵ်းဢေႃႈ ၼႆဝႃႈ။ ႁဝ်းၵေႃႈဢမ်ႇႁူႉဝႃႈ တေဢဝ်သင်လူႇဝႃႈၼႆ ၼႆဝႃႈ။ လူႇဢၼ်လႂ်ၵေႃႈ ဢမ်ႇပႆႇၶိုတ်းၶဝ်တိူဝ်ႉ ၼႆဝႃႈ။ မၼ်းၸၢင်ႈၵႂႃႇယၢပ်ႇသင် ၸဝ်ႈပီႈ ၼႆဝႃႈ။ ငၢႆႈငၢႆႈဢေႃႈ ၼႆဝႃႈ။ ၼၢင်းမၼ်ႇလိၵႃႇဝႃႈ ပဵၼ်ႁိုဝ်လႃႇၼၢင်း ၼႆဝႃႈ။ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆႉ ႁဝ်းၵႂႃႇၽိတ်ႈပၢင်းဢဝ် ၽြႃးပဵၼ်ၸဝ်ႈပဵၼ်ငဝ်ႈ ၸဝ်ႈရႁၢၼ်းတႃႇ 500။ ဢၼ်ၸဝ်ႈရႁၢၼ်းတႃႇ 500 ၼၼ်ႉ ႁၢင်ႈၶိူင်ႈၸၢင်ႉလီလီ ယဝ်ႉၵေႃႈ ၽိတ်ႈပၢင်းၶိုၼ်ႈၶီႇၼိူဝ်ၸၢင်ႉ ယဝ်ႉၵေႃႈ ဢဝ်ၵူၼ်းတႃႇတေလုမ်းလႃး ၸဝ်ႈသင်ႇၶႃႇရႁၢၼ်းၶဝ်ၼၼ်ႉ ဢဝ်ၼၢင်းၸႂ်ႉယူႇသွင်ၵေႃႉ ယူႇႁိမ်းႁွမ်းၼႆလႄႈ ဢဝ်ၼၢမ်ႇသႃႇ သူၺ်းၼၢမ်ႇသႃႇၼၼ်ႉၼႃႇ ၵူႈပွၵ်ႈမၼ်းမီးၼမ်ႉႁွမ်ဢႃႈ။ ပေႃးဝႃႈသူၺ်းမႆႉၼၢမ်ႇသႃႇၼႆႉ မၼ်းႁွမ်ၵႂႃႇသဵင်ႈသဵင်ႈဝႃႈ။ လိူဝ်သေၼၼ်ႉ ပဵၼ်ဝၢၼ်ႇၼႆႉ ပဵၼ်ၸွၼ်ႉၼႆႉ ပဵၼ်ၶိူင်ႈၸႂ်ႉၸိူဝ်းၼႆႉ ပဵၼ်ၶမ်းသဵင်ႈသဵင်ႈဝႃႈ။ ယဝ်ႉၵေႃႈ ယူႇႁိမ်းႁွမ်းၸမ်ၼႆႉ သမ်ႉဢဝ်ဝီးပတ်ႉပၼ် ပတ်ႉပၼ် မိူၼ်ႁဝ်းၼင်ႈမိူဝ်ႈလဵဝ်ၼႆႉၼႃႇ မၼ်းမႆႈမႃးၼႆႉၵေႃႈ သမ်ႉဢဝ်ဝီးပတ်ႉပၼ် ပတ်ႉပၼ်ၼၼ်ႉၼႃႇ။ မၼ်းၵေႃႈတေမီးလၢႆၸိူဝ်ႉလၢႆလွင်ႈ ၼမ်ႁူႉၼင်ႇၵဝ်ႇ။ တေႃႇၼင်ႇၽြႃးပဵၼ်ၸဝ်ႈ ပေႃးယုၵ်ႉယွင်ႈဝႃႈ ၵၢၼ်လူႇၵၢၼ်တၢၼ်းပွၵ်ႈၼႆႉၼႆႉ မီးဢၼ်တႅၵ်ႈယဝ်ႉဝႃႈ ၽြႃးပဵၼ်ၸဝ်ႈ ၼိုင်ႈသူၼႆႉ မီးလႆႈၼိုင်ႈပွၵ်ႈယဝ်ႉဝႃႈ။ လွင်ႈဢၼ်ၼႆႉၵေႃႈ ၵွပ်ႈပိူဝ်ႈပဵၼ်လွင်ႈၼမ်ႉၵတ်ႉ ၼၢင်းမၼ်ႇလိၵႃႇၼင်ႇၵဝ်ႇ။ ၵုသူဝ်ႇၼႆႉ မၼ်းယႂ်ႇပူၼ်ႉၼႃႇဝႃႈ။ ၵေႃႈၼႆ ထိုင်မိူဝ်ႈၸမ်တေတၢႆမႃးၼႆႉ သမ်ႉၵႂႃႇၶုၵ်းၸႂ်လႆႈ ဢၼ်မၼ်းလႅၼ်ၽူဝ်မၼ်းဝႃႈ။ ဢၼ်မၼ်းလႆႈလႅၼ်ၽူဝ်မၼ်းဝႃႈ။ မၼ်းလႅၼ်ၽူဝ်မၼ်းၸိူင်ႉႁိုဝ်ၼႆ မိူဝ်ႈမၼ်းဢၢပ်ႇၼမ်ႉၼႆႉ မၼ်းသမ်ႉမီးမႃဢွၼ်ႇတူဝ်ၼိုင်ႈ မၼ်းသမ်ႉၵႂႃႇၶႂ်ႈၵႂႃႇလဵၼ်ႈၸွမ်းမႃဢွၼ်ႇတိၵ်းတိၵ်းဝႃႈ မိူဝ်ႈတိုၵ်ႉဢၢပ်ႇၼမ်ႉ။ ၵူၺ်းၵႃႈ မၼ်းသမ်ႉမီးႁူးလႅင်းဝႃႈ ၶုၼ်ႁေႃၶမ်းပသေၼ်တိၼႆႉ သမ်ႉမွင်းယူႇတီႈၼႂ်းႁေႃသဝ်လဵဝ်မၼ်းၼႆႉလႄႈ မုင်ႈလူင်းမႃးၼႆႉ ႁၼ်ၼၢင်းမၼ်ႇလိၵႃႇဢၢပ်ႇၼမ်ႉၼႆႉလႄႈ တိုၵ်ႉလဵၼ်ႈၸွမ်းမႃ မၼ်းၵေႃႈၸႂ်လမ်ဢႃႈ။ မိူဝ်ႈၼႆႉပဵၼ်ထိုင်ၼၢင်းၸၼ်ႉမႁႃႇတေႇဝီႇ ၵဝ်ယုၵ်ႉယွင်ႈပဵၼ်ၼၢင်းၸုမ်းလူင်ၼႆႉ တၢင်းႁဵတ်းမိူဝ်ႈၼႆႉ မၼ်းၽိူၼ်ႁူႉၵႂႃႇၵေႃႈ မၼ်းလီ ဢမ်ႇၶႅမ်ႉသေဢိတ်းဢဝ်ဢႃႈ။ မိူဝ်ႈပဵၼ်မိူၵ်ႈၼႆႉဝႃႈ ထႃႈႁင်းမၼ်းဝႃႈ မၼ်းၵေႃႈသမ်ႉမီးၺၢၼ်ႇၼၼ်ႉၼႃႇ ၼၢင်းမၼ်ႇလိၵႃႇၼႆႉ ၸဝ်ႈပီႈသမ်ႉတူၺ်းတီႈလႂ်ႁၼ်ဝႃႈ ၵဝ်တူၺ်းတီႈႁူးလႅင်းဢေႃႈၼႆဝႃႈ။ ႁူးလႅင်းဢၼ်ဝႃႈၼၼ်ႉ မၼ်းမေႃၽၢမ်းတႃဢေႃႈ ၸဝ်ႈပီႈႁဝ်းၼႆဝႃႈ။ ပေႃးၸဝ်ႈပီႈႁဝ်းဢမ်ႇယုမ်ႇၼႆ ၸဝ်ႈပီႈႁဝ်းၵႂႃႇဢၢပ်ႇၼမ်ႉၼႆ ၶႃႈၼၢင်းတေတူၺ်းဢေႃႈၼႆဝႃႈ။ ၵေႃႈၼႆ ပေႃးဝႃႈမၼ်းၵႂႃႇဢၢပ်ႇၼမ်ႉယဝ်ႉၼႆၵေႃႈ ၼၢင်းမၼ်ႇလိၵႃႇၼႆႉ ႁဵတ်းၵႂႃႇတူၺ်းႁူးလႅင်းဝႃႈၼၼ်။ ပေႃးႁၼ်ႁူးလႅင်း မၼ်းသမ်ႉထႃႈပၼ်ၽူဝ်ၼင်ႇၵဝ်ႇဢႃႈ။ ၸဝ်ႈႁဝ်းၵေႃႈမိူၵ်ႈဝႃႈမိူၵ်ႈဝႃႈ ၵႂႃႇဢၢပ်ႇၼမ်ႉၼၼ်ႉၵေႃႈ လဵၼ်ႈပေႉယူႇၼၼ်ႉၼႆဝႃႈ။ လဵၼ်ႈပေႉမႄႈယူႇၼၼ်ႉၼႆဝႃႈ။ မၼ်းပဵၼ်ၵၢၼ်ၼႃႇဝႃႈ ၸဝ်ႈပီႈဢိူၺ်းၼႆဝႃႈ။ ႁူးလႅင်းဢၼ်ၼႆႉၼႆႉ မၼ်းၸၢင်ႈႁဵတ်းၼႃႈႁိူၼ်းႁဝ်းတႅၵ်ႇၵၼ်ဢေႃႈ ပိၵ်ႉပႅတ်ႈလႄႈၼႆဝႃႈ။ ၼႆႉ ပိၵ်ႉပႅတ်ႈတႄႉဝႃႈၼၼ်။ ဢၼ်မၼ်းလႆႈလႅၼ်ဢၼ်ၼႆႉလႄႈ မၼ်းၵေႃႈၶုၵ်းၸႂ်လႆႈဢၼ်ၼၼ်ႉဝႃႈ။ ထိုင်မိူဝ်ႈမၼ်းတၢႆၵႂႃႇယဝ်ႉၼႆၵေႃႈ ဢဝ်ၵႂႃႇတူၵ်းၼႃးလၢႆးဝႃႈ 7 ဝၼ်းဝႃႈ။ 7 ဝၼ်းၼႆႉ ဢမ်ႇငၢႆႈငၢႆႈၼႃႇ။ 1 ဝၼ်းမိူင်းၵူၼ်းၼႆႉ ၶဝ်ဝႃႈတႄႉ ဢၢၼ်ႇဢဝ် 10 လၢၼ်ႉ ပၢၵ်ႇလၢၼ်ႉပီ မိူင်းၼႃးလၢႆးၵွၼ်ႇၼႃႇ ၶဝ်ဝႃႈတႄႉ။ 7 ဝၼ်းၼႆႉ မၼ်းတေၵႂႃႇပဵၼ်ၵႃႈႁိုဝ်ဢဝ်လႃႇ။ မိူဝ်ႈၼၢင်းမၼ်ႇလိၵႃႇၼၼ်ႉ ၵူႈပွၵ်ႈၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ပေႃးၵႂႃႇတုင်းသွမ်းၼႆႉ ၶဝ်ႈၵႂႃႇၼႂ်းႁေႃတိၵ်းတိၵ်းဝႃႈ။ ၵူၺ်းၵႃႈ ၼႂ်းၶၢဝ်းတၢင်း 7 ဝၼ်းၼႆႉ ဢမ်ႇမိူဝ်းဝႃႈ။ ၽြႃးပဵၼ်ၸဝ်ႈႁူႉၼၼ်ႉၼႃႇ။ ပေႃးဝႃႈမိူဝ်းၼႆႉၼႆႉ ၶုၼ်ႁေႃၶမ်းၼႆႉ မၼ်းတေထၢမ်ဢႃႈ မိူဝ်ႈလဵဝ်ၼႆႉ ၼၢင်းမၼ်ႇလိၵႃႇၼႆႉ ၵႂႃႇယူႇတီႈလႂ်ယဝ်ႉၶႃႈၼႆ မၼ်းတိုၼ်းတေထၢမ်ဝႃႈ။ ပေႃးၽြႃးပဵၼ်ၸဝ်ႈဝႃႈ မိူဝ်ႈလဵဝ်တူၵ်းယူႇၼႃးလၢႆးဢေႃႈၼႆတႄႉ မၼ်းတေပဵၼ်မိတ်ႉသႃႇတိတ်ႉထိၵမ်းလဵဝ်ဝႃႈ။ ၵွပ်ႈပိူဝ်ႈမၼ်းပေႃးလူႇတၢၼ်းယႂ်ႇလူင် ပေႃးတၢၼ်ႇၼႆႉ ယင်းဝႃႈတိုၵ်ႉၵႂႃႇတူၵ်းၼႃးလၢႆးယူႇတႄႉ မၼ်းယုမ်ႇပႅတ်ႈယဝ်ႉဝႃႈ ၼႂ်းပုတ်ႉထသႃႇသၼႃႇၼႆႉ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁၼ်ထိုင်ၸိူင်ႉၼၼ်ၼႆ ဢမ်ႇမိူဝ်းဝႃႈ။ ပေႃးမိူဝ်ႈလႂ်လႆႈတဵမ် 7 ဝၼ်းမႃးၼႆၵေႃႈ မိူဝ်းဝႃႈ။ ၵေႃႈၼႆ ပေႃးတဵမ် 7 ဝၼ်းယဝ်ႉၼႆၵေႃႈ ဢၵုသူဝ်ႇ တီႈဢၼ်မၼ်းလႆႈဝူၼ်ႉယူႇၼၼ်ႉ မၼ်းသဵင်ႈယဝ်ႉဢႃႈ။ ပေႃးမၼ်းသဵင်ႈယဝ်ႉၼႆ ၵုသူဝ်ႇ တီႈဢၼ်မၼ်းယၢမ်ႈလူႇယၢမ်ႈတၢၼ်းၼႆႉ သမ်ႉဢဝ်မၼ်းၵႂႃႇႁွတ်ႈထိုင်မိူင်းၽီဝႃႈ ပေႃးပူၼ်ႉ 7 ဝၼ်းယဝ်ႉ။ ပေႃးပဵၼ်ၼၼ် ၽြႃးပဵၼ်ၸဝ်ႈၼႆႉ ၸင်ႇလႆႈၵႂႃႇတီႈၼႂ်းႁေႃ ၶုၼ်ႁေႃၶမ်းပသေၼ်တိၼၼ်ႉ။ မၼ်းၵေႃႈၼႅတ်ႈထၢမ်ၵမ်းလဵဝ်ဝႃႈ ၽြႃးပဵၼ်ၸဝ်ႈ ယင်းပႆႇတၼ်းၼင်ႈ။ ဢေႃႈ ဝႆႈသႃထိုင်မုၼ်ၶမ်း ၽြႃးပဵၼ်ၸဝ်ႈၶႃႈ၊ မိူဝ်ႈလဵဝ် ၼၢင်းမႃႇလိၵႃႇၼႆႉ မီးတီႈလႂ်ၶႃႈ။ မီးမိူင်းၽီပုၼ်ႉၼေႃႈ။ မၼ်းၸင်ႇ ၼၼ်ႉၵေႃႈ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈႁဝ်းၼႆႉ မၼ်းပႅတ်ႈလႅၼ်လႆႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ၸင်ႇဝႃႈ ၵပ်းၵၢႆႇလူၺ်ႈလွင်ႈဢၼ်ၼႆႉလႄႈ ဢၼ်ႁဝ်းမႃးၼင်ႈတြႃးၵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ႁဝ်းလူဝ်ႇၽိုၵ်းတၢႆဢႃႈ။ ပေႃးတၢႆၵေႃႈ လူဝ်ႇမေႃတၢႆ၊ ယႃႇပေတၢႆ ယႃႇပေၸႂ်တိတ်းၸႂ်ၸပ်းၸႂ်ပႅတ်ႈၼႃႇလႆႈ။ ႁဝ်းလႆႈႁဵတ်းဢၵုသူဝ်ႇသင်ဝႆႉၵေႃႈယဝ်ႉ၊ မၼ်းယဝ်ႉၵေႃႈယဝ်ႉ ဢမ်ႇဢဝ်ၶိုၼ်းလႆႈ။ တီႈၼႆႈ မၼ်းသုတ်းသဵင်ႈၵႂႃႇယဝ်ႉ။ ဢၼ်လွင်ႈတႄႉတႄႉၼႆႉ ႁဝ်းလူဝ်ႇႁဵတ်း ႁဝ်းလူဝ်ႇၶုၵ်းၸႂ်လႆႈ မိူဝ်ႈဢၼ်ႁဝ်းႁဵတ်းၵၢၼ်ၽွင်းယၢမ်းလဵဝ်ၼႆႉ။ လွင်ႈတၢင်းဢၵုသူဝ်ႇၼၼ်ႉ ဢၼ်ၵဝ်ႇၵေႃႈယဝ်ႉ ဢၼ်မႂ်ႇၵေႃႈယဝ်ႉ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်း။ မၼ်းယဝ်ႉၵေႃႈယဝ်ႉၵေႃႈ ယႃႇပေၵႂႃႇဝူၼ်ႉထႅင်ႈဢဝ်။ ႁဝ်းလူဝ်ႇမေႃတၢႆ။ ပေႃးႁဝ်းတၢႆလူၺ်ႈ ၸႂ်တိတ်းၸႂ်ၸပ်းၸႂ်ပႅၼ်ႇ ၸႂ်တိတ်းၵေႃႉၼၼ်ႉၵေႃႉၼႃႈ ၼႆၵေႃႈ ႁဝ်းမေႃတၢႆဝႃႈ။ တႄႇၵူၼ်းႁဝ်းၼႆႉ ပေႃးမၼ်းမေႃတၢႆၼႆ မၼ်းၸႂ်လူး။ လုၵ်ႈၵဝ်ၵေႃႉၼႆႉ ဢမ်ႇပႆႇမႃးတိူဝ်ႉ ယူႇမိူင်းၼႆႉမိူင်းၼႆႉယူႇ ပေႃးၵဝ်ဢမ်ႇပႆႇႁၼ်ၼႃႈမၼ်းတႄႉ ၵဝ်တၢႆၵေႃႈ တၢႆလီ ၼွၼ်းလပ်းဝႃႈ၊ တၢႆၵေႃႈဢမ်ႇမိုၼ်း တၢႆၵေႃႈဢမ်ႇလပ်းတႃ ၼႆဝႃႈ။ ႁႂ်ႈမီးယူႇၵမ်း ၵူၼ်းထဝ်ႈမိူဝ်ႈၵွၼ်ႇၼၼ်ႉ။ မၢင်ၵေႃႉ လုင်းတိုၵ်ႉယူႇမိူင်းၼွၵ်ႈမိူင်းၼႃးၵေႃႈ ၵႃႈလႆႈမႃးၼင်ႇၵဝ်ႇၼၼ်ႉ၊ မၢင်ပွၵ်ႈမႃး ယင်းဢမ်ႇတၼ်းၶိုၼ်းပေႃးတၢႆဢဝ်ယိူင်ႈ။ ပဵၼ်ၸိူင်ႉၼၼ်ၵေႃႈမီးဝႃႈ။ မၢင်ၵေႃႉသမ်ႉ ၸႂ်တိတ်းငိုၼ်း ၸႂ်တိတ်းၶမ်းဝႃႈ၊ ဢဝ်ၵႂႃႇၽင်ဝႆႉ တၢင်းၼႆႉတၢင်းၼႃႈ၊ ပေႃးတေလၢတ်ႈၼႆ သမ်ႉၵူဝ်ပိူၼ်ႈၵႂႃႇဢဝ်ဝႃႈ၊ ဢမ်ႇႁတ်းလၢတ်ႈဝႃႈ။ မၼ်းလႆႈၽင်ၶမ်းဝႆႉၼႆႉ ၽင်ငိုၼ်းဝႆႉၼႆႉ ၸႂ်တိတ်းဢၼ်ၼၼ်ႉဝႃႈ၊ ပေႃးၵဝ်တၢႆၵႂႃႇၼႆ ၵူဝ်ပိူၼ်ႈမႃးလၵ်ႉ ၵူဝ်ပိူၼ်ႈမႃးဢဝ် ၼႆဝႃႈ။ လုၵ်ႈမီးတႄႉတႄႉၵေႃႈ ဢမ်ႇႁတ်းလၢတ်ႈၼႄၶဝ်ဝႃႈ၊ ၵူဝ်ၶဝ်ၵႂႃႇႁိမ်ၵၼ်ဝႃႈ၊ ၵူဝ်ၶဝ်ဢဝ်ဝႃႈ။ ယူႇယူႇ ပေႃးတၢႆၵႂႃႇ သမ်ႉၵႂႃႇပဵၼ်ပဵၵ်ႉတႃႇ ပႂ်ႉငိုၼ်းပႂ်ႉၶမ်း ၼၼ်ႉၵေႃႈ ၵႂႃႇပဵၼ်ငူးဢၼ်ၼႆႉ ပႂ်ႉၼၼ်ႉၼႃႇ။ ႁဝ်းၵေႃႈ ယၢမ်ႈႁၼ်ယၢမ်ႈမီးၵၼ်ၼမ်ၼမ်လူးၼႆ။ ဢၼ်ၼႆႉၵေႃႈ ပိူဝ်ႈဢမ်ႇမေႃတၢႆဝႃႈ။ ပေႃးႁဝ်းမေႃတၢႆၼႆၵေႃႈ မၼ်းဢွၼ်ႁဝ်းလွင်ႈ ဢွၼ်ႁဝ်းတုၵ်ႉၶဝႃႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးယူႇၼၼ်ႉၼႆႉ မၼ်းၶႂ်ႈၽုတ်းပေႃႇမႃးတီႈတူဝ်ၵေႃႈယဝ်ႉ၊ ၽုတ်းပေႃႇမႃးတီႈၸႂ်ၵေႃႈယဝ်ႉ၊ ၽုတ်းပေႃႇမႃးတီႈၸဵပ်းၵေႃႈယဝ်ႉ၊ မၼ်းဢမ်ႇၸႂ်ႈၶွင်ႁဝ်းႁဵတ်းဢၼ်ႁဵတ်းၸိူဝ်ႉႁဵတ်းလွင်ႈ။ ဝႆႉၸႂ်ဝႃႈ ဢၼ်ႁဝ်းမႃးဝႆႈၽြႃးတြႃးသင်ႇၶႃႇ ပဵၼ်တီႈဢၼ်ယုမ်ႇယမ်ၵိူဝ်းလီ ဢၼ်ႁဝ်းဝႆႈယူႇၵူႈဝၼ်းဝၼ်းၼႆႉ လိူဝ်သေၼၼ်ႉၼႆၵေႃႈ ႁဝ်းသမ်ႉလႆႈဢဝ်ၶၼ်ႇထႃႇႁႃႈပိူင်ၼၼ်ႉ ယုၵ်ႉလူႇပၼ်ၽြႃးတြႃးသင်ႇၶႃႇယဝ်ႉ။ ပေႃးႁဝ်းတေဢဝ်ပွၵ်ႈၶိုၼ်းၼႆ ပွင်ႇဝႃႈႁဝ်းထုၵ်ႇၼီႈဢႃႈ။ တီႈတေႁဝ်းပေႃးလူႇဢဝ်ၼႃႇ ႁဝ်းသမ်ႉတေဢဝ်ပွၵ်ႈၶိုၼ်းၼႆ ပွင်ႇဝႃႈႁဝ်းလႅၼ်ၼႃႇ ပဵၼ်မုသႃႇဝႃႇတ။ မိူၼ်ႁဝ်းၼင်ႈ ဢၼ်ၼႆႉႁူႉတီႈပွင်ႇမၼ်းၼႃႇ ပေႃးၼင်ႈဝႆႉဢဝ်ၼႆၵေႃႈ ၼင်ႈၶႃၵႆႇၵူတ်ႇယဝ်ႉ ဢဝ်ၶႃၶႂႃထပ်းၶႃသၢႆႉလႄႈသင်၊ ၶႃသၢႆႉထပ်းၶႃၶႂႃလႄႈသင်၊ မိုဝ်းသွင်ၶွၼ်တၢင်ႇတၵ်းလႄႈသင်၊ ၶၼ်ႇထႃႇႁႃႈပိူင်ၼႆႉ ယုၵ်ႉလူႇပၼ်ၽြႃးတြႃးသင်ႇၶႃႇယဝ်ႉ။ ပဵၼ်ႁိုဝ်ၵေႃႈယဝ်ႉ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ ပဵၼ်ႁိုဝ်မႃးၵေႃႈယဝ်ႉ ၵဝ်တေဢမ်ႇလုၵ်ႉဢမ်ႇၼိုင် ၽိုၼ်ႉတူင်ႉၶၢႆႉ ၼႆဝႃႈ ပွင်ႇဝႃႈၸိူင်ႉၼၼ်ဝႃႈ။ ၼႂ်းၶၢဝ်းတၢင်း ဢၼ်ႁဝ်းတေၼင်ႈတြႃး ၶၢဝ်းတၢင်း 2 ၸူဝ်ႈမူင်းၼႆႉ ဢၼ်ႁဝ်းလႆႈလၢတ်ႈၵမ်း ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸသႃႇမိ ၼၼ်ႉ၊ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸသႃႇမိ၊ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸသႃႇမိ ၼၼ်ႉ။ ၵႃႈတီႈၶၼ်ႇထႃႇႁႃႈပိူင် ပိင်းၺၢပ်ႈၼႆႉ လူႇတၢၼ်းပုတ်ႉထၸဝ်ႈ လူႇတၢၼ်းထမ်ႇမၸဝ်ႈ လူႇတၢၼ်းဢရိယသင်ႇၶႃႇၸဝ်ႈၼၼ်ႉ ဢမ်ႇၸႂ်ႈဝႃႈ လူႇတေႃႇၸူဝ်ႈသုတ်းပၢၼ်ၼႃႇ။ ပေႃးလူႇတေႃႇၸူဝ်ႈၼႆႉၵေႃႈ ပဵၼ်ပိူင်ၼိုင်ႈၼေႃႈ။ ဢၼ်ၼႆႉ ႁဝ်းလူႇ 2 ၸူဝ်ႈမူင်းၵူၺ်း ဝႆႉၸႂ်ၸိူင်ႉၼႆ ပဵၼ်ႁိုဝ်မႃးၵေႃႈယဝ်ႉ ဢၼ်ႁဝ်းလူႇၼႆႉ ႁဝ်းတိုၼ်းတေဢမ်ႇမႅၼ်ႈဢၢၼ်းဢဝ်ၶိုၼ်း၊ လူႇယဝ်ႉၵေႃႈယဝ်ႉ မၼ်းၸင်ႇလႆႈပဵၼ်ၵုသူဝ်ႇ ဝူၼ်ႉၸိူင်ႉၼႆ။ ပေႃးပူၼ်ႉၵႂႃႇၵမ်းလႂ်ၵမ်းၼၼ်ႉၵေႃႈ ဢေႃႈ ၵဝ်လႆႈလူႇတႄႉ ၶၼ်ႇထႃႇႁႃႈပိူင်ၼႆႉ။ ပေႃးႁဝ်းလႆႈလူႇၸိူင်ႉၼၼ်တႄႉယဝ်ႉ ၼင်ႇဢၼ်ႁဝ်းၶႂ်ႈသူင်ႇပၼ်ပိူၼ်ႈၼႆႉၵေႃႈ ၸင်ႇလႆႈထိုင်ဝႆးဝႃႈၼၼ်။ ဢၼ်ပိူၼ်ႈပႂ်ႉႁပ်ႉၶူဝ်းလူႇႁဝ်းၵေႃႈ မီးၼမ်ၼင်ႇၵဝ်ႇဝႃႈ။ ဢၼ်ပႂ်ႉမႃးႁပ်ႉ ၶႂ်ႈလႆႈၵုသူဝ်ႇဢၼ်ဝႃႈၼၼ်ႉ မၼ်းဢမ်ႇႁူႉလႆႈလူး ဢၼ်ႁဝ်းဢမ်ႇႁၼ်တႄႉၵေႃႈ။ ပေႃးပဵၼ်ၼၼ်မႃးၼႆႉ ပေႃးႁဝ်းယိူင်းဢၢၼ်းသူင်ႇပၼ်ၶဝ်ၼႆၵေႃႈ ၶဝ်လႆႈႁပ်ႉတႄႉဝႃႈ။ ၵွပ်ႈပိူဝ်ႈႁဝ်းဢဝ်ဢသၢၵ်ႈသၢႆၸႂ်ႁဝ်းလႅၵ်ႈဢဝ်ၼႃႇ။ ၼႆႉပိူၼ်ႈႁွင်ႉဝႃႈ လူႇၼႂ်းပရမတ်ႉၼၼ်ႉ လူႇၼႂ်းပရမတ်ႉထသဵတ်ႈၸႃႇၼၼ်ႉ ပဵၼ်ဢၼ်ၼႆႉဝႃႈ။ ဢၼ်ၼႆႉၼႃႇ ပေႃးႁဝ်းမေႃၽိုၵ်းတၢႆၼႆၵေႃႈ တၢႆၵေႃႈ မၼ်းဢမ်ႇႁဵတ်းႁႂ်ႈပိူၼ်ႈမႆႈပိူၼ်ႈႁွၼ်ႉ၊ တၢႆၵေႃႈ ဢမ်ႇႁႂ်ႈပိူၼ်ႈပွင်ႉပိူၼ်ႈထႃႉပိူၼ်ႈလႃႇ၊ တၢႆၵေႃႈ ပိူၼ်ႈဢမ်ႇႁႂ်ႈလႆႈ တၢႆၵေႃႈ ဢမ်ႇႁႂ်ႈပိူၼ်ႈလႆႈၶႃႉလႆႈၶၢႆၸိုဝ်ႈႁဝ်း။ တၢႆၼႆၵေႃႈ ပေႃးမေႃတၢႆ၊ တၢႆၵေႃႈ ပိူၼ်ႈပေႃးလႆႈႁၵ်ႉလႆႈႁုမ်။ ဢၼ်ၼႆႉ ဢၼ်ႁဝ်းမႃးၽိုၵ်းၵၢၼ်တြႃးၵၼ်ယူႇ ၽွင်းယၢမ်းလဵဝ်ၼႆႉ ႁႂ်ႈမၼ်းပဵၼ်ၸိူင်ႉၼႆ။ ဢၼ်ႁဝ်းယူႇႁေႃယူႇႁိူၼ်း ပေႃးႁဝ်းထဝ်ႈမႃးလႄႈသင် ပေႃးႁဝ်းပဵၼ်မႃးလႄႈသင် ပေႃးႁဝ်းၸမ်တၢႆမႃးလႄႈသင်ၼႆၵေႃႈ ႁဝ်းၵေႃႈလူဝ်ႇမေႃဝႆႉဝၢင်းၸႂ်။ တႃႇတေဝႃႈၼမ်ၵေႃႈဝႃႈၵႄႇ၊ တႃႇတေဝူၼ်ႉၼမ်ၵေႃႈဝူၼ်ႉၵႄႇ၊ တႃႇတေႁဵတ်းၼမ်ၵေႃႈႁဵတ်းၵႄႇ။ လွင်ႈတၢင်းတီႈမၼ်းၵႂႃႇတုမ်ႉတိူဝ်ႉပိူၼ်ႈ တီႈမၼ်းထုၵ်ႇဢူၵ်းထုၵ်ႇၸႂ်ပိူၼ်ႈၼၼ်ႉ ပိူၼ်ႈၸိူၵ်ႈၵေႃႈ ႁဝ်းဢမ်ႇၸိူၵ်ႈၼင်ႇၵဝ်ႇ၊ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း။ ၵမ်းလီၶဝ်ႈၽႂ်ဢမ်ႇၸႃႉ ၵမ်းၸႃႉၶဝ်ႈၽႂ်ဢမ်ႇလီ။ မၢင်ၸိူဝ်ႉမၢင်မဵဝ်းၵေႃႈ တေလႆႈမီး ၵမ်းလိုၼ်းသုတ်းမႃး ဢမ်ႇပဵၼ်လႆႈလႃးလႃးၼႆၵေႃႈ လူဝ်ႇမေႃဝႆႉဝၢင်းပဵၼ်ဢုပဵၵ်ႉၶႃႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းႁႃးလႆႈမႃးၵျၢင်ႉတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ။ ဢၼတ်ႉတၼႆႉ ပွင်ႇဝႃႈ ပဵၼ်ၶူးလၢႆး တႃႇတေၽိုၵ်းထဝ်ႈ၊ ထဝ်ႈၵေႃႈမေႃထဝ်ႈ၊ ၽိုၵ်းႁူႉထဝ်ႈ ၽိုၵ်းႁူႉပဵၼ် ယဝ်ႉၵေႃႈ ၽိုၵ်းႁူႉတၢႆ။ ၼင်ႇႁိုဝ်လႄႈ တေမေႃထဝ်ႈ၊ ၼင်ႇႁိုဝ်လႄႈ တေမေႃပဵၼ်၊ ၼင်ႇႁိုဝ်လႄႈ တေမေႃတၢႆ၊ ၼင်ႇႁိုဝ်လႄႈ တေဢမ်ႇလႆႈၵိူတ်ႇ၊ ၼင်ႇႁိုဝ်လႄႈ သမ်ႉတေဢမ်ႇလႆႈထဝ်ႈ၊ ၼင်ႇႁိုဝ်လႄႈ တေဢမ်ႇလႆႈပဵၼ်ထႅင်ႈ၊ ၼင်ႇႁိုဝ်လႄႈ တေဢမ်ႇလႆႈတၢႆ။ ပေႃးႁဝ်းမေႃၽိုၵ်းထဝ်ႈ ၽိုၵ်းပဵၼ် ၽိုၵ်းတၢႆယဝ်ႉၼႆၵေႃႈ ႁဝ်းသမ်ႉလူဝ်ႇႁႃယႃႈယႃ ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ။ ယႃႈယႃ ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်လႃႇ၊ ပဵၼ်ဢၼတ်ႉတ။ ဢၼ်တီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင်၊ ပဵၼ်ဢတ်ႉတ။ ပဵၼ်ပိူၼ်ႈ ပဵၼ်ႁဝ်း ပဵၼ်ၶဝ် ပဵၼ်ၵဝ် ဢၼ်ၸိူဝ်းၼႆႉ ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ။ ပေႃးဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၶဝ် ဢမ်ႇမီးၵဝ်ၼႆၵေႃႈ ဢမ်ႇၸၢင်ႈၵႂႃႇၶေႉၶဵင်ႇသင်၊ ဢမ်ႇၸၢင်ႈၵႂႃႇ ပိူၼ်ႈလီလိူဝ်ႁဝ်း ႁဝ်းလီလိူဝ်ပိူၼ်ႈ ၸိူဝ်းၼႆႉ၊ ပိူၼ်ႈပဵင်းႁဝ်း ႁဝ်းဢမ်ႇပဵင်းပိူၼ်ႈ ၸိူဝ်းၼႆႉ။ ပေႃးဝႃႈမၼ်းမီးလွင်ႈၼႆႉၵႅၼ်ႇၼႃႇ ဢၼ်ႁဝ်းႁဵတ်းၵႂႃႇၵႃႈဝႃႈၵႃႈပဵၼ်ၼၼ်ႉ ပိူၼ်ႈမီးၵေႃႈ ႁဝ်းလူဝ်ႇမီး၊ ပိူၼ်ႈယွင်ႈ ႁဝ်းလူဝ်ႇယွင်ႈ၊ ပိူၼ်ႈၶႅၼ်ႇၵေႃႈ ႁဝ်းလူဝ်ႇၶႅၼ်ႇ။ မၼ်းပဵၼ်ၸိူင်ႉၼၼ်ၵႅၼ်ႇၼႃႇ။ ပေႃးဝႃႈမၼ်းဢမ်ႇမီးယၢင်ႇဢၼ်ၼႆႉၼႆ ႁဝ်းၸၢင်ႈၵႂႃႇၶေႉၶဵင်ႇၽႂ်။ တႄႇဝႃႈ ဢွင်ႇပေႉတူဝ်ၸႂ်ၼႆႉ မျၢတ်ႈတွၼ်းၵႆဝႃႈ။ ဢွင်ႇပေႉဝၢၼ်ႈပေႉမိူင်းၼႆၵေႃႈ ၼႂ်းလူၵ်ႈၵမ်ႇၽႃႇၼႆႉ ႁိုဝ်ပဵၼ်ၶုၼ်ၵေႃႉလဵဝ်ၼႆၵေႃႈ မၼ်းယင်းတိုၵ်ႉမီးယၢၼ်ႇသူႇဢႃႈ။ ၼႂ်းမိူင်းၽီၼႆႉ ႁိုဝ်ပဵၼ်ၶုၼ်ၵေႃႉလဵဝ်ၼႆၵေႃႈ ယင်းတိုၵ်ႉဢမ်ႇၵတ်းယဵၼ် ယင်းတိုၵ်ႉတေမီးယၢၼ်ႇသူႇဢႃႈ။ တေဝႃႈၸိူင်ႉႁိုဝ်ထႅင်ႈ။ ပေႃးဝႃႈဢွင်ႇပေႉၸႂ်ၼႆတႄႉ မၼ်းဢမ်ႇၸၢင်ႈၵႂႃႇႁႃတၢင်းဢပျတ်ႈတၢင်းၽိတ်းၽႂ်ဝႃႈ။ ပေႃးႁဝ်းဢွင်ႇပေႉတူဝ်ပေႉၸႂ်ယဝ်ႉၼႆ မၼ်းဢမ်ႇၸၢင်ႈၵႂႃႇပၼ်တၢင်းလိူတ်ႇတၢင်းမႆႈၽႂ်ဝႃႈ။ ဢၼ်မၼ်းပၼ်တၢင်းလိူတ်ႇတၢင်းမႆႈပိူၼ်ႈၼၼ်ႉ ၵွပ်ႈပိူဝ်ႈၵူၼ်းဢမ်ႇလီၼိုင်ႈၵေႃႉလႄႈ ယူႇႁိူၼ်းလႂ်ၵေႃႈ ႁိူၼ်းၼၼ်ႉတေတုၵ်ႉၶဝႃႈ၊ ယူႇဝၢၼ်ႈလႂ်ၵေႃႈ ဝၢၼ်ႈၼၼ်ႉတုၵ်ႉၶဝႃႈ၊ ယူႇဢိူင်ႇလႂ်ၵေႃႈ ဢိူင်ႇၼၼ်ႉတုၵ်ႉၶဝႃႈ၊ ယူႇမိူင်းလႂ်ၵေႃႈ မိူင်းၼၼ်ႉတုၵ်ႉၶဝႃႈ၊ ယူႇၵမ်ႇၽႃႇႁူၺ်ႇလႂ်ၵေႃႈ ၵမ်ႇၽႃႇႁူၺ်ႇၼၼ်ႉတုၵ်ႉၶဝႃႈ၊ ယူႇၼႂ်းမိူင်းၽီၵေႃႈ မိူင်းၽီတုၵ်ႉၶၼင်ႇၵဝ်ႇဝႃႈ။ မၼ်းယွၼ်ႉတီႈဝႃႈ ၵူၼ်းၵေႃႉၼိုင်ႈ မၼ်းဢမ်ႇလီ၊ ၵူၺ်းၵႃႈ မၼ်းဢမ်ႇလီ မၼ်းသမ်ႉမီးဢႃႇၼႃႇ မီးလၢၵ်ႈၼၢၵ်ႈ၊ ပေႃးမၼ်းၵႂႃႇယူႇ ဢႃႇၼႃႇဢမ်ႇၼၢတ်ႈတူၵ်းတီႈမၼ်းယဝ်ႉၼႆ မၼ်းသမ်ႉပဵၼ်ၵူၼ်းၸႂ်လီ။ တီႈၼၼ်ႈတႄႉ ၵူၼ်းဝၢၼ်ႈၵူၼ်းမိူင်း ၵူၼ်းဝၢၼ်ႈၵူၼ်းၸွင်း တုၵ်ႉၶယွၼ်ႉမၼ်းသဵင်ႈသဵင်ႈဝႃႈ။ မၼ်းလုၵ်ႉတီႈၸႂ်မႃးဢၼ်လဵဝ်ၵၼ်ၼင်ႇၵဝ်ႇ။ ပေႃးၸႂ်ႁဝ်းလီယဝ်ႉၼႆ ပေႃးၵူၼ်းလီယဝ်ႉ ယူႇႁိူၼ်းလႂ်ၵေႃႈ ႁိူၼ်းၼၼ်ႉလီဝႃႈ။ မၼ်းလုၵ်ႉတီႈၵူၼ်းၵေႃႉၼိုင်ႈၵူၺ်းၼႃႇ။ ယူႇဝၢၼ်ႈလႂ်ၵေႃႈ ဝၢၼ်ႈၼၼ်ႉလီဝႃႈ၊ ယူႇမိူင်းလႂ်ၵေႃႈ မိူင်းၼၼ်ႉလီဝႃႈ၊ ယူႇလူၵ်ႈၵမ်ႇၽႃႇႁူၺ်ႇလႂ်ၵေႃႈ လူၵ်ႈၵမ်ႇၽႃႇႁူၺ်ႇၼၼ်ႉၼႆႉလီဝႃႈ။ ယူႇမိူင်းၽီၵေႃႈ မိူင်းၽီၵေႃႈလီယွၼ်ႉမၼ်းဝႃႈ။ လုၵ်ႉတီႈဢၼ်ဝႃႈ ၵူၼ်းၵေႃႉၼိုင်ႈ ပေႃးတၢင်းလီၵႂႃႇထူပ်းၺႃးမၼ်းယဝ်ႉၼႆၵေႃႈ မၼ်းလီလီၵႂႃႇသဵင်ႈသဵင်ႈၼၼ်ႉၼႃႇ။ ပိူင်တႅၵ်ႈမၼ်း မၼ်းမိူၼ်ႁိုဝ် မိူၼ်ပုတ်ႉထၶမ်းၽြႃးပဵၼ်ၸဝ်ႈၼၼ်ႉၼႃႇ။ ၵွပ်ႈပိူဝ်ႈလႆႈပဵၼ်သပ်ႉပၺ်ႇၺုတၺၢၼ်ႇ ၽြႃးပဵၼ်ၸဝ်ႈႁဝ်းၼႆႉ ပေႃးတေဝႃႈ ပိုၼ်းပဝတ်ႉမၼ်းၸဝ်ႈၼၼ်ႉၼႆႉ ႁႂ်ႈပဵၼ်လုၵ်ႈၶုၼ်ႁေႃၶမ်း။ လွင်ႈတၢင်းၼႂ်းမိူင်း ၼႂ်းမိူဝ်ႈၶၢဝ်းယၢမ်းၼၼ်ႉၼၼ်ႉ ဢၼ်တိုၵ်းတေႃးလွင်ႈသိုၵ်းၼႆႉ ဢၼ်ၵတ်ႉၶႅၼ်ႇၼႂ်းမိူင်းၶဝ်ၼႆႉ ဢမ်ႇမီးဝႃႈ။ ၶဝ်ၼႆႉ တႃႇတေသုမ်းပိူၼ်ႈၼႆႉ ဢမ်ႇမီးပွၵ်ႈဝႃႈ။ ပိူၼ်ႈမႃးယႃႉၶဝ်ၵေႃႈ ဢမ်ႇလႆႈဝႃႈ။ တႃႇၶဝ်တေသုမ်းတူၵ်း သုမ်းပိူၼ်ႈၼႆႉ ဢမ်ႇမီးဝႃႈ။ ၵႂႃႇတိုၵ်းသိုၵ်းၵမ်းလႂ်ၵေႃႈ တိုၼ်းပေႉပိူၼ်ႈတိၵ်းတိၵ်းဝႃႈ။ ၸိူဝ်ႉၶိူဝ်းၶဝ်ၼႆႉ မၼ်းၵႂႃႇသုၼ်သၢၼ်လေႃးၽႂ်ဝႃႈ။ ၼႂ်းၵၢပ်ႈပၢၼ်ၽွင်းယၢမ်းၼၼ်ႉၼၼ်ႉ ပိူၼ်ႈယုၵ်ႉယွင်ႈဝႃႈ ၶိူဝ်းသၵ်ႉၵယ ၶိူဝ်းၽြႃးပဵၼ်ၸဝ်ႈၼၼ်ႉ ပဵၼ်ၶိူဝ်းဢၼ်ၸႅတ်ႈၸၢင်ႇဝႃႈ။ ပေႃးတေဝႃႈ တၢင်းပူႇၼႆႉၵေႃႈ သမ်ႉပဵၼ်ယသေႉ ပဵၼ်ပုင်ႇၼႃးဝႃႈ၊ ၽၢႆႇပုင်ႇၼႃးၵေႃႈ သမ်ႉယွမ်းႁပ်ႉဝႃႈ၊ ၽၢႆႇၶုၼ်ဝၢၼ်ႈၶုၼ်မိူင်းၼႆႉၵေႃႈ ပဵၼ်ဢၼ်ယွမ်းႁပ်ႉဝႃႈ။ ၵွပ်ႈပိူဝ်ႈဝႃႈ ၼမ်ႉၵတ်ႉတၢင်းၶႅၼ်ႇ ၼေႃႇဢလွင်းပဵၼ်ၸဝ်ႈႁဝ်းၼႆႉ မၼ်းမီးၼမ်ႉၵတ်ႉတၢင်းၶႅၼ်ႇၼၼ်ႉလႄႈ ထိုင်တီႈပေႃးလႆႈတြႃးၵႂႃႇယဝ်ႉၼႆၵေႃႈ မဵဝ်းဝႃႈ ၶုၼ်ၼႆႉ မႃႇၼႁမ်ႉယႂ်ႇၼႃႇ။ မၼ်းသမ်ႉပဵၼ်လုၵ်ႈၽႂ်ဢၼ်ၼၼ်ႉ တေမႃးႁေႃးတြႃးပၼ်ႁဝ်း။ ပေႃးမၼ်းပဵၼ်ၵူၼ်းထမ်ႇမတႃႇ ယူဝ်းယူဝ်းၼႆႉ မၼ်းၵေႃႈဢမ်ႇပေႃးၶႂ်ႈထွမ်ႇၼႃႇ။ မိူၼ်ၼင်ႇ တေႇဝတၢတ်ႈၼၼ်ႉၼႃႇ မၼ်းသမ်ႉပဵၼ် ပီႈဢၢႆႈမေးမၼ်းလူး မၼ်းဢမ်ႇၶႂ်ႈထွမ်ႇၽႂ် မႃႇၼမၼ်းယႂ်ႇ။ ၵွပ်ႈပိူဝ်ႈၼၼ်ၼႃႇ မိူၼ်ၼင်ႇ ၸဝ်ႈသၼ်ႇၼၼၼ်ႉ ဢၼ်ပဵၼ်ၵူၼ်းႁေႃႈမႃႉပၼ် ၽြႃးပဵၼ်ၸဝ်ႈၼၼ်ႉၵေႃႈ မႃႇၼယႂ်ႇၼင်ႇၵဝ်ႇၼၼ်ႉ။ မၼ်းပွင်ႉပွင်ႉထႃႉထႃႉလႃႇလႃႇ။ တီႈတႄႉတႄႉ ၵဝ်ၼႆႉ ထုၵ်ႇလီပဵၼ် ဢၵ်ႉၶရသႃႇဝၵ ၼႆ ႁဵတ်းသင်လႄႈ ဢဝ်ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလႃႇ မႃးပဵၼ်လႃႇ။ ၵဝ်ၼႆႉ တီႈဝႃႈတႄႉတႄႉတႄႉ ၵဝ်ၼႆႉပဵၼ်ၵူၼ်းဢွၼ် ၽြႃးပဵၼ်ၸဝ်ႈၼႆႉ ဢွၵ်ႇထိူၼ်ႇဢွၼ်တၢင်းပိူၼ်ႈသုတ်းဢႃႈ။ ၵဝ်ၼႆႉ ထုၵ်ႇလီပဵၼ် ဢၵ်ႉၶရသႃႇဝၵ။ ၵဝ်ၼႆႉ ဢမ်ႇလႆႈသင်ၼႆဝႃႈ ဢမ်ႇလႆႈပွႆႉ ဢမ်ႇလႆႈသင်ၼႆဝႃႈ။ မၼ်းၵုမ်ႇၵႃႈ ၵႂႃႇပွင်ႉႁင်းၸဝ်ႈသႃႇရိပုတ်ႉတရႃႇ ၵမ်းၵႂႃႇပွင်ႉႁင်းၸဝ်ႈမွၵ်ႉၵလႃႇ ၵမ်းၵႂႃႇပွင်ႉႁင်းၸဝ်ႈဢႃႇၼၼ်ႇတႃႇ ၵမ်းၵႂႃႇပွင်ႉႁင်းၸဝ်ႈၵတ်ႉသပ ႁဝ်းၸိူဝ်းၼႆႉ တိၵ်းတိၵ်းဝႃႈ။ ၵွပ်ႈပိူဝ်ႈမၼ်းပႆႇလႆႈယႃႇထူးဝႃႈ။ ဝၢႆးမိူဝ်ႈၽြႃးပဵၼ်ၸဝ်ႈႁဝ်း တေဢဝ်ၼိပ်ႉပၢၼ်ႇၵႂႃႇၼႆႉ မၼ်းၸဝ်ႈသမ်ႉသင်ႇဝႆႉၼင်ႇၵဝ်ႇ။ ၸဝ်ႈသၼ်ႇၼၼၼ်ႉ ၽႂ်ၵေႃႈယဝ်ႉ ယႃႇပေၵႂႃႇလၢတ်ႈတေႃႇမၼ်းဝႃႈ ဝၢႆးသေၵဝ်ဢဝ်ၼိပ်ႉပၢၼ်ႇၵႂႃႇယဝ်ႉၼႆႉ ယႃႇပေၵႂႃႇသင်ႇၵႂႃႇသွၼ်မၼ်းဝႃႈ ယႃႇပေႁဵတ်းႁူႉၸၵ်းမၼ်း ယႃႇပေၵႂႃႇသင်ႇ ယႃႇပေၵႂႃႇလၢတ်ႈတေႃႇမၼ်းၼႆဝႃႈ။ ဝၢႆးသေၽြႃးပဵၼ်ၸဝ်ႈႁဝ်းႁဵတ်းၸိူင်ႉၼၼ်ယဝ်ႉ ၵေႃႈဢဝ်ၼိပ်ႉပၢၼ်ႇၵႂႃႇယဝ်ႉၵေႃႈ မၼ်းၵႂႃႇႁႃတီႈလႂ်ၵေႃႈ ပိူၼ်ႈႁဵတ်းမိူၼ်ၼင်ႇႁူႉၸၵ်းမၼ်းၼႆ မၼ်းလၢတ်ႈမႃးၵေႃႈ ႁဵတ်းဢမ်ႇယိၼ်းၼႆ ႁဵတ်းၵႂႃႇႁဵတ်းမႃး မၼ်းၵေႃႈၵိူတ်ႇသင်ႇဝေႇၵတြႃးၼႆ ၶတ်းၸႂ်ႁဵတ်းၵၢၼ်တြႃး ပဵၼ်ရႁၼ်းတႃႇၼင်ႇၵဝ်ႇဢႃႈ။ ၸဝ်ႈသၼ်ႇၼၼႆႉ ဝၢႆးသေၽြႃးပဵၼ်ၸဝ်ႈ ၶဝ်ႈသူၼ်မႁႃၶမ်းၵႂႃႇယဝ်ႉၼႆႉ ၶျေႃႉမႃႇၼၸဝ်ႈၵဝ်ႇၵေႃႈ ၸင်ႇလႆႈပဵၼ်ရႁၼ်းတႃႇလႄႈ။ ဢၼ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵပ်းၵၢႆႇလူၺ်ႈလွင်ႈ ဢၼ်ႁဝ်းလႆႈမႃး သၢင်ႈတိုဝ်းၵမ်ၵၼ်ၼႆႉၼႆၵေႃႈ မိူၼ်ႁဝ်းမႃးၽိုၵ်းထဝ်ႈ ၽိုၵ်းပဵၼ် ၽိုၵ်းတၢႆ ၼၼ်ႉၵေႃႈလႄႈ ႁဝ်းပေႃးတေမေႃထဝ်ႈ ၼၼ်ႉၵေႃႈလႄႈ ႁဝ်းပေႃးတေမေႃပဵၼ် ၼၼ်ႉၵေႃႈလႄႈ ႁဝ်းပေႃးတေမေႃတၢႆၼႆၵေႃႈ ဢၼ်လႂ်သဵၼ်ႈဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉ ၶိုဝ်းႁဝ်းမေႃသုၼ်ႉ မေႃၽႃႈ မေႃဝၢင်း ယႃႇပေၸႂ်တိတ်း ၸႂ်ၸပ်း ၸႂ်ပႅၼ်ႇဢၼ်လႂ်။ ပေႃးၼင်ႈၵႂႃႇယဝ်ႉၼႆ မၼ်းၽုတ်းပေႃႇမႃးတီႈတူဝ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ်ၼေႃႈ ဢၼတ်ႉတ။ ၽုတ်းပေႃႇမႃးတီႈၸႂ်ၼႆၵေႃႈ ၸႂ်ၼႆၵေႃႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ။ ၽုတ်းပေႃႇမႃးတီႈၸဵပ်းၼႆၵေႃႈ ၸဵပ်းၼႆၵေႃႈ ဢမ်ႇၸႂ်ႈၵဝ်ၼေႃႈ ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်း။ ပေႃးႁဝ်းၵႂႃႇဝူၼ်ႉလွင်ႈပိူၼ်ႈၵေႃႈ ၽိတ်းၼႆႉ ဢမ်ႇၸႂ်ႈၽိတ်းပိူၼ်ႈ ပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ဢၼ်ႁဝ်းၵႂႃႇဝူၼ်ႉလွင်ႈပိူၼ်ႈၼႆႉ ႁဝ်းႁႃတၢင်းၽိတ်းပိူၼ်ႈၼႃႇ။ ဢၼ်ႁဝ်းတေၵႂႃႇယွင်ႈယေႃးပိူၼ်ႈၼႆႉ ဢမ်ႇပေႃးမီး။ ႁဝ်းၶႂ်ႈႁႃတၢင်းၽိတ်းပိူၼ်ႈပႆၼမ်ၵူၺ်း။ ပိူၼ်ႈႁဵတ်းမဵဝ်းၼၼ်ႉမဵဝ်းၼႆႉ ဢမ်ႇထုၵ်ႇၸႂ်ၵဝ်။ တၢင်းၼမ်ပဵၼ်ၸိူင်ႉၼၼ်ၵူၺ်း။ ၸွင်ႇဝႃႈ မၼ်းဢမ်ႇၸႂ်ႈၽိတ်းပိူၼ်ႈၼႃႇ မၼ်းပဵၼ်ၽိတ်းၵဝ်ၵူၺ်း ဢၼတ်ႉတ။ ဢူဝ်ႈ ၵဝ်ၶိုၼ်ႈ ဢူဝ်ႈ ဢမ်ႇမီး ၶိုၼ်ႈ ၶိုၼ်ႈ မီး ပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ဢႅဝ်ၸဵပ်း ဢႅဝ်ၼႆႉ ဢမ်ႇမီးၸဵပ်း ၸဵပ်းၼႆႉ မီး ပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ တွင်ႉၸဵပ်း တွင်ႉဢမ်ႇမီးၸဵပ်း ၸဵပ်းပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ၵူၼ်ႈၸဵပ်း ၵူၼ်ႈဢမ်ႇမီးၸဵပ်း ၸဵပ်းပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ၸႂ်တီႈပုတ်းတီႈၶၢတ်ႇဢႃႈ ၸႂ်ၼႆႉ ဢမ်ႇမီးဢၼ်ၸဵပ်းၵႅၼ်ႇၼႆႉ မီး ပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၼႆႉ မၼ်းဢမ်ႇမီး ဢၼတ်ႉတ။ ၸဵပ်းမီး ပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ ၸဵပ်းၼၼ်ႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉၼႃႇ ယႃႇပေဝႃႈထိူင်းပူၼ်ႉၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းပဵၼ် ဢၼတ်ႉတသၽေႃးလႆႈၼႆ။